ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၽိုၵ်းပဵၼ်ၵူၼ်း ႁေႃးဝႆႉမိူဝ်ႈဝၼ်းထီႉ 19 လိူၼ် 4 2019 တီႈပၢင်ၵျၢင်ႉၵမ် ၵမ်ႇမထၢၼ်း ဢၼတ်ႉတဝိပတ်ႉသၼႃႇ ၵၢတ်ႇၵူႇ ဝဵင်းတူၼ်ႈတီး။ ယႃႇႁဵတ်းမိူၼ်ၼင်ႇၵူၼ်းလဵင်ႉဝူဝ်းဢႃႈ၊ လဵင်ႉဝူဝ်းယူႇ ဢမ်ႇလႆႈၵိၼ်ၼူမ်းဝူဝ်းၼႃႇ။ ယႃႇႁဵတ်းမိူၼ်ၼင်ႇ ၵူၼ်းၵိၼ်ၸၢင်ႈပႂ်ႉဝူဝ်းၼၼ်ႉၼႃႇ။ ယဝ်ႉၵေႃႈ မိူၼ်ၼင်ႇလုၵ်ႈဢွၼ်ႇၵိၼ်ၼူမ်းမႄႈ သမ်ႉဢမ်ႇႁၼ်ၼႃႈမႄႈဝႃႈ။ ဢၼ်ၼႆႉ ၼမ်ႉၼူမ်းၵေႃႈပၼ်ယူႇ ၵူႈၶိင်ႇၵူႈၶၢဝ်းၵူႈယၢမ်းဢႃႈ။ ဢၼ်ၼႆႉ ပေႃးႁဝ်းဢမ်ႇမေႃၵိၼ်ၵေႃႈ တႆးတေႃႇတႆး လၢတ်ႈၵႂၢမ်းတေႃႇၵၼ် ပေႃးဢမ်ႇပွင်ႇ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ႁဝ်းပၢႆႈၶဝ်ထိူၼ်ႇငႄႈၼေႃႈ။ မၼ်းငၢႆႈငၢႆႈ တႃႇတေလႆႈႁႃဢႃႁၢၼ်ၼႆႉ မၼ်းငၢႆႈငၢႆႈၼင်ႇၵဝ်ႇ။ ႁဝ်းၵိူတ်ႇပဵၼ်ၵူၼ်းယဝ်ႉၼႆ ႁႂ်ႈႁူႉၸၵ်းဝႃႈ ႁဝ်းပဵၼ်ၵူၼ်း။ ပေႃးႁဝ်းၵိူတ်ႇပဵၼ်ၵူၼ်းယဝ်ႉ ႁဝ်းဢမ်ႇႁူႉဝႃႈ ႁဝ်းပဵၼ်ၵူၼ်းၼႆၼႆႉ တွၼ်ႈၼင်ႇႁဝ်းတေပဵၼ်ၵူၼ်းၼႆ ႁဝ်းယင်းလႆႈၽိုၵ်းပဵၼ်ၵူၼ်းၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ ၵိူတ်ႇပဵၼ်ၵူၼ်းယဝ်ႉ ႁႂ်ႈပဵၼ်ၵူၼ်းၸႅတ်ႈ၊ ပဵၼ်ၵူၼ်းၸႅတ်ႈယဝ်ႉၼႆ ႁႂ်ႈပဵၼ်ၵူၼ်းပုတ်ႉထသႃႇသၼႃႇ၊ ပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉၼႆ ႁႂ်ႈလႆႈပဵၼ်ဢရိယႃႇ။ ပေႃးႁဝ်းၵိူတ်ႇပဵၼ်ၵူၼ်း ႁဝ်းဢမ်ႇႁူႉၸၵ်းၵူၼ်း ပွင်ႇဝႃႈႁဝ်းဢမ်ႇၸႂ်ႈၵူၼ်း။ ပေႃးႁၼ်ၵႆႇၶႂ်ႈၵိၼ်ၵႆႇ ပွင်ႇဝႃႈမႃ၊ ပေႃးႁၼ်ပႃၶႂ်ႈၵိၼ်ပႃ ပွင်ႇဝႃႈမႅဝ်း၊ မၼ်းဢမ်ႇၸႂ်ႈၵူၼ်းဢႃႈ။ ဢၼ်ၼႆႉ ႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်း ႁဵတ်းသင်ၵေႃႈလီ ယႃႇပေလိုမ်း ယႃႇပေလူင်။ ႁၼ်ႁူႉၼႆႉ တေလႆႈမီးသေႇသေႇ။ ဢၼ်ႁၼ်ၼႆႉ ပဵၼ်သမ်ႇမႃႇတိတ်ႉထိ၊ ဢၼ်ႁူႉၼႆႉ ပဵၼ်သမ်ႇမႃႇသင်ႇၵပ်ႉပ။ ႁဝ်းၵိၼ်ယူႇ ၵဵဝ်ႉယူႇ ၵိၼ်ယူႇ ၵဵဝ်ႉယူႇ ၵိၼ်ယူႇ ၵဵဝ်ႉယူႇ ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇ၊ ဢမ်ႇႁူႉဝႃႈတုၵ်ႉၶၼၼ်ႉပဵၼ်ဢၼတ်ႉတႃႇၼႆ မၼ်းၵေႃႈမိူၼ်ၼင်ႇဝူဝ်းၵႂၢႆးၵဵဝ်ႉၵိၼ်ယိူဝ်ႈၵိၼ်ယႃႈၼၼ်ႉၼႃႇ။ ၶဝ်ႈယဝ်ႉဢွၵ်ႇယဝ်ႉ ၶဝ်ႈယဝ်ႉဢွၵ်ႇယဝ်ႉ ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇ၊ ဢမ်ႇႁူႉဝႃႈတုၵ်ႉၶၼၼ်ႉပဵၼ်ဢၼတ်ႉတႃႇၼႆ မၼ်းၵေႃႈမိူၼ်ၼင်ႇမႃတီႈၼွၼ်းထူၺ်ႈၸႂ်ၼၼ်ႉၼႃႇ။ ပွင်းယဝ်ႉဝႅပ်ႈယဝ်ႉ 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 ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇ၊ ဢမ်ႇႁူႉဝႃႈတုၵ်ႉၶၼၼ်ႉပဵၼ်ဢၼတ်ႉတႃႇၼႆၵေႃႈ မၼ်းၵေႃႈမိူၼ်ၼင်ႇမႅဝ်းတီႈၼွၼ်းထူၺ်ႈၸႂ်ၼၼ်ႉၼႃႇ။ မႅဝ်းၵေႃႈမီးယူႇ ပွင်းဝႅပ်ႈ ပွင်းဝႅပ်ႈ ပွင်းဝႅပ်ႈယူႇ။ ယၢင်ႈယဝ်ႉပႆယဝ်ႉ ယၢင်ႈယဝ်ႉပႆယဝ်ႉ ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇ၊ ဢမ်ႇႁူႉဝႃႈတုၵ်ႉၶၼၼ်ႉပဵၼ်ဢၼတ်ႉတႃႇ၊ မၼ်းၵေႃႈမိူၼ်ၼင်ႇဝူဝ်းၵႂၢႆးယၢင်ႈၸွမ်းထိူၼ်ႇၼၼ်ႉၼႃႇ။ မၼ်းပိူင်ႈသင်ၵပ်းၼၼ်ႉယဝ်ႉ။ ပေႃးပဵၼ်ၸိူင်ႉၼၼ်ၵေႃႈ ပဵၼ်ၵူၼ်းဝူဝ်း ၵူၼ်းပဵတ်း ၵူၼ်းၵႆႇမူတ်းယဝ်ႉ။ လီၵူဝ်ၼႃႇ။ ပေႃးႁဝ်းဢမ်ႇမေႃၽိုၵ်းပဵၼ်ၵူၼ်းၵေႃႈ လီၵူဝ်တႄႉတႄႉယူႇ။ ဢၼ်ၼႆႉ ႁဝ်းပဵၼ်ၵူၼ်းၼႆႉ ႁဝ်းယင်းတေလႆႈၽိုၵ်းဝႃႈပဵၼ်ၵူၼ်းထႅင်ႈၼႆႉ ၵေႃႈဢမ်ႇငၢႆႈငၢႆႈ။ ၵူၺ်းၵႃႈ မိူဝ်ႈႁဝ်းယင်းပႆႇတိူဝ်ႉၺႃးလွၼ်ႉမၼ်း ပႆႇလႆႈၵိၼ်တူဝ်မၼ်းတိူဝ်ႉၼႆၵေႃႈ ႁႂ်ႈႁဝ်းၸိမ်းတူၺ်းၵိူဝ်မၼ်းၵွၼ်ႇၼေႃႈ။ ၵူၼ်းတင်းမူတ်းတင်းပိုၵ်းတင်းသဵင်ႈၼႆႉ မီးယူႇသီႇၵူၼ်းဝႃႈ။ ၼိုင်ႈ ၵူၼ်းၶုၼ် ပေႃးတေယေႃးယေႃးမၼ်းၵႃႈ၊ သွင် ၵူၼ်းပုင်ႇၼႃး၊ သၢမ် ၵူၼ်းယိင်း၊ သီႇ ၵူၼ်းမုၼ်ၸဝ်ႈ၊ မီးသီႇ။ ဢၼ်ၼႆႉ သႃႇသၼႃႇသၵ်ႉသေႇ ဢွၵ်ႇမႃးတီႈလႂ်ၼႆ ဢွၵ်ႇမႃးတီႈ ပုင်ႇၼႃး သၼုၸသူဝ် ၼိပုင်ႇၼႃးဝႃႈ။ ဢၼ်ၼႆႉ ၵႂႃႇဝႆႈသႃထၢမ်ၽြႃးပဵၼ်ၸဝ်ႈႁဝ်းဝႃႈ မိူဝ်ႈၵၢပ်ႈပၢၼ်ၽြႃး ၽြႃးပဵၼ်ၸဝ်ႈၼႆႉ ပိၺ်ႇၺႃႇသီႇပိူၼ်ႈၼမ်ၼႃႇ ပိူၼ်ႈမေႃထၢမ်ၼႃႇ။ ဢၼ်ၼႆႉ ႁဝ်းဢမ်ႇႁတ်းထၢမ်ဢႃႈ၊ ႁဝ်းလူဝ်ႇ ႁဝ်းဢမ်ႇပႆႇႁဵတ်းတႄႉတႄႉတူၺ်းၼေႃႈ။ ပေႃးႁဵတ်းတႄႉတႄႉမႃးၵၼ်ၼႃႇ ထၢမ်ၼမ်ၵေႃႈ သုၵ်ႉၼမ်ၵူၺ်းၼေႃႈ။ ၵေႃႈ ႁဝ်းႁူႉတူဝ်ၸဝ်ႈၵဝ်ႇဝႃႈ ဢမ်ႇပႆႇထိုင်တူဝ် ႁဵတ်းၵႂႃႇၵွၼ်ႇ ၵေႃႈလီယူႇ ဢမ်ႇထၢမ်ၵေႃႈ။ မၼ်းမႃးၼႂ်းလႂ် ၼႂ်းမႃးၼႂ်းသုတ်ႉတၼ်ႇတႃႇ ဢင်ႇၵုတရၼိၵၢႆႇ ပၺ်ႇၸၵ ၸတ်ႉထၵၼိဝၢၵ်ႈၼႆႉ ဢၼ်ၼႆႉပဵၼ်ႁူဝ်မၢႆၼႂ်းပိတၵၢတ်ႈသၢမ်ၵွင် ၼႂ်း 22 တီႈပုင်ႇၼႃးထၢမ်တီႈၽြႃးပဵၼ်ၸဝ်ႈႁဝ်း။ ဢၼ်ၼႆႉပဵၼ်ပုတ်ႉထဝႃႇၸႃႇ တီႈဢွၵ်ႇတီႈသူပ်းၽြႃးပဵၼ်ၸဝ်ႈ တီႈဢဝ်ၸဝ်ႈဢႃႇၼၼ်ႇတႃႇပဵၼ်ၵေႃႉထၢမ်တီႈၽြႃးပဵၼ်ၸဝ်ႈ ႁွင်ႉပုတ်ႉထဝႃႇၸႃႇ ဢၼ်ဝႃႈ ဢွၵ်ႇတီႈသူပ်းၽြႃးပဵၼ်ၸဝ်ႈၵမ်းလဵဝ်။ ၵူၼ်းၶုၼ်ပဵၼ်ႁိုဝ်ဝႆႉလႃႇၼႆ ၼိုင်ႈ ၵူၼ်းၶုၼ်ၼႆႉ ၶႂ်ႈမီးငိုၼ်း၊ သွင် ပေႃးမီးငိုၼ်းယဝ်ႉၼႆ ၶႂ်ႈမီးပိင်ႇၺႃႇ၊ သွင် ပေႃးမီးပိင်ႇၺႃႇယဝ်ႉၼႆ မၼ်ႈၸႂ်ၼႂ်းသိုၵ်းၸဝ်ႈၵဝ်ႇ တပ်ႉသိုၵ်းၼၼ်ႉၼႃႇ မၼ်ႈၸႂ်ၼႂ်းတပ်ႉသိုၵ်းၸဝ်ႈၵဝ်ႇဢႃႈ။ သီႇမႃး ၼင်ႇႁိုဝ်လႄႈ ၼင်လိၼ်ၽႅၼ်ႇမိူင်းၼႆႉ တေယႂ်ႇၵႂၢင်ႈတိၵ်းတိၵ်းၼႆ လူဝ်ႇၽႄႈတိၵ်းတိၵ်းဢႃႈ၊ လူဝ်ႇၶႂၢၵ်ႈႁႂ်ႈမၼ်းၵႂၢင်ႈတိၵ်းတိၵ်းဢႃႈ။ ႁႃႈမႃးၼႆ ၶႂ်ႈပဵၼ်ယႂ်ႇၼမ်ႇပၢတ်ႈၼိုင်ႈ ၼႂ်းလူၵ်ႈလေႃးၵၼႆႉ ဢၼ်ၼႆႉမၼ်းပဵၼ်ၵူၼ်းၶုၼ်။ ၵေႃႈၼႆ ၵူၼ်းပုင်ႇၼႃးလူး မိူၼ်ၼင်ႇႁိုဝ်ၼႆ ၼိုင်ႈ ၶႂ်ႈမီးငိုၼ်းၼင်ႇၵဝ်ႇဢႃႈ ၵူၼ်းပုင်ႇၼႃးၵေႃႈ။ ႁဝ်းဝႃႈ ပုင်ႇၼႃးၼုင်ႈၶူဝ်းၶၢဝ်ၽိူၵ်ႇလႄႈ ဢမ်ႇၶႂ်ႈလႆႈငိုၼ်းၼႆ တေဝႃႈ။ ၶႂ်ႈမီးငိုၼ်းၼင်ႇၵဝ်ႇဢေႃႈ။ ၵွပ်ႈပိူဝ်ႈဝႃႈ ပၢၼ်ၽြႃးပဵၼ်ၸဝ်ႈၼႆႉ ဢၼ်ၸၼ်ႉသုင်လိူဝ်ပိူၼ်ႈၼႆႉ ၸၼ်ႉၶုၼ်မိူင်းလႄႈ ၸၼ်ႉပုင်ႇၼႃး။ ၽြႃးပဵၼ်ၸဝ်ႈႁဝ်းၵူႈသူသူ မၢင်သူၵေႃႈ ၵိူတ်ႇတီႈပုင်ႇၼႃး၊ မၢင်သူၵေႃႈ ၵိူတ်ႇတီႈၶုၼ်။ ၶုၼ်ၵေႃႈ ပုင်ႇၼႃးၵေႃႈ ၼင်ႇၼၼ်ၼင်ႇၵဝ်ႇ။ ၼိုင်ႈ ၶႂ်ႈမီးငိုၼ်းဝႃႈ၊ သွင် ၶႂ်ႈမီးပိင်ႇၺႃႇဝႃႈ၊ သၢမ်မႃးၼႆႉ မၼ်ႈၸႂ်ၼႂ်း ပိူၼ်ႈႁွင်ႉဝႃႈ ပုင်ႇၼႃးၼႆႉ မၼ်းသူတ်ႇမူၼ်းသူတ်ႇသင်ၼႃႇၼေႃႈ၊ သူတ်ႇလိၵ်ႈသူတ်ႇသင်ၼၼ်ႉၼႃႇ၊ ၶေႃယွၼ်းဢဝ်ၼၼ်ႉၼႃႇ။ ဢၼ်ၼႆႉ ပေႃးႁဝ်းၵႂႃႇယွၼ်းၵႂႃႇၶေႃတီႈၽြႃးသူလႆႈ ၵွင်းမူးသူလႆႈၵေႃႈ ပွင်ႇဝႃႈ ႁဝ်းပဵၼ်ၵူၼ်းပုင်ႇၼႃး၊ ႁဝ်းဢမ်ႇပဵၼ်ၵူၼ်းပုတ်ႉထတိူဝ်ႈ။ ၵေႃႈၼႆ သီႇမႃး ပူႇၸႃႇ ဢေႃႈ ပေႃးႁဵတ်းဢၼ်ၼႆႉ ယႃႇတေသေဢၼ်ၼႆႉ ၼႆႉၶႅမ်ႉဝႃႈ လူဝ်ႇတၢၼ်းမၢၵ်ႇပႃႉဝႃႈ လူဝ်ႇတၢၼ်းမွၵ်ႇမိၼ်းသီႇဝႃႈ ဢၼ်ႁဝ်းယၢမ်ႈႁဵတ်းၵၼ် ပေႃးမေႃပေႇတၢင်ႇမႃးတၵ်ႉတႆးႁဝ်းၼၼ်ႉ ဢၼ်ၼႆႉ မၼ်းၵေႃႈပူႇၸေႃႇယၼ်းၼၼ်ႉယူႇတိၵ်းတိၵ်းဢႃႈ။ ႁႃႈမႃး တီႈသုတ်းၼႆႉ တီႈသုတ်းသုတ်းၼႆႉ ၶႂ်ႈပဵၼ် ရူႇပ ဢရူႇပ ပဵၼ်သင်ဝႃႈ။ ဢၼ်ၼႆႉ ပိူၼ်ႈယိူင်းၸူးၵူႈၵေႃႉ ပိူၼ်ႈပဵၼ်ၶုၼ်ၵေႃႈ ပိူၼ်ႈၶႂ်ႈပဵၼ်ၼမ်ႇပၢတ်ႈၼိုင်ႈဢႃႈ။ ပိူၼ်ႈပဵၼ်ပုင်ႇၼႃးၵေႃႈ တီႈသုတ်းသုတ်းမၼ်းၵေႃႈ ၶႂ်ႈပဵၼ်သင် ရူႇပ ဢရူႇပ။ ၵေႃႈၼႆ သီႇမႃးၼႆႉ ၵူၼ်းယိင်းဝႃႈ။ ၵူၼ်းယိင်းၵူႈၵေႃႉၵေႃႉၼႆႉ ၼိုင်ႈ ၶႂ်ႈမီးၵူၼ်းဢွၼ်ႁူဝ်ထူဝ်းၼႃႈ၊ ၶႂ်ႈမီးၵူၼ်းၸၢႆး ၶႂ်ႈမီးၵူၼ်းဢွၼ်ႁူဝ်ထူဝ်းၼႃႈ ၼၼ်ႉၼႃႇ။ ၵမ်းၼႆႉ သွင်မႃး ၶႂ်ႈႁၢင်ႈၶိူင်ႈ ၼင်ႇႁိုဝ်လႄႈ ၽူဝ်တေၸိူၵ်ႈ ၽူဝ်တေ ဢမ်ႇၵႂႃႇမီးတၢင်းၼွၵ်ႈၼၼ်ႉ ႁၢင်ႈႁႂ်ႈမၼ်းႁၢင်ႈလီလီ လဵပ်ႈလွႆႉဝႆႉသေႇသေႇၼႆ။ ၵမ်းၼႆႉ သၢမ်မႃးၼႆႉ မၼ်ႈၸႂ်ၼႂ်းလုၵ်ႈလၢင်းၸဝ်ႈၵဝ်ႇဝႃႈ။ တိုၼ်းမၼ်ႈၸႂ်ဢႃႈ ပေႃးပိူၼ်ႈဝႃႈ လုၵ်ႈမႂ်းၼႆႉ လိူဝ်ၵမ်းၼႃႇ မၼ်ႈၸႂ်ၼႆ။ မၼ်းတိုၼ်းမၼ်ႈၸႂ်ဝႃႈ လုၵ်ႈမၼ်းထွမ်ႇၵႂၢမ်းမူတ်းတိၵ်းတိၵ်းၼၼ်ႉ။ ဢၼ်ၼႆႉမၼ်းပဵၼ် ဢၵျၢင်ႉၵူၼ်းယိင်း မီးၸိူင်ႉၼႆဝႃႈ။ ၵမ်းၼႆႉ သီႇမႃးၼႆႉ ၼႂ်းၽူဝ်ၸဝ်ႈၵဝ်ႇၼႆႉ ၶႂ်ႈမီးၵေႃႉလဵဝ်ၵူၺ်း ၶႂ်ႈဢမ်ႇၶႂ်ႈမီးလၢႆၵေႃႉ။ လိူဝ်သေၵဝ်ၵေႃႉလဵဝ်ၼႆႉ ယႃႇပေမီးၽႂ်ထႅင်ႈၼႆ။ ဢၼ်ၼႆႉ ႁဝ်းလႆႈပွင်ႇဢႃႈ ႁဝ်းပဵၼ်ၵူၼ်းၸၢႆးၵေႃႈ ႁဝ်းတေလႆႈပွင်ႇၸႂ်ၵူၼ်းယိင်းၼင်ႇၵဝ်ႇ ဢမ်ႇၸႂ်ႈဝႃႈ ႁဵတ်းၵႃႈဝႃႈၵႃႈပဵၼ်ၼႃႇ။ ၵမ်းၼႆႉ ႁႃႈမႃး ၼင်ႇႁိုဝ်လႄႈ တေလႆႈပဵၼ်ယႂ်ႇ ၼႂ်းႁေႃၼႂ်းႁိူၼ်းဝႃႈ ဢၼ်ၼႆႉ မီးႁႃႈပိူင်ၼင်ႇၵဝ်ႇ။ ၵမ်းၼႆႉ ၵူၼ်းမုၼ်ၸဝ်ႈလူး ပဵၼ်ႁိုဝ်။ ၼိုင်ႈ ၶႂ်ႈမီးၶၼ်ႇတီႇဝီႇရိယ တၢင်းဢူတ်းၵၼ်ႈဝႃႈ။ ၼႆႉ ႁဝ်းမႃးၼုင်ႈၽႃႈလိူင်သင်ႇၵၢၼ်းၼႆႉ တေလႆႈမီးၶၼ်ႇတီႇ မီးဝီႇရိယ တၢင်းဢူတ်းၵၼ်ႈၼေႃႈ။ ဢမ်ႇၸႂ်ႈဝႃႈ မိူၼ်ၼင်ႇ ၶႆႇငွမ်းၶႆႇလႄႈ ႁၢင်ႈဝႆႉတိၵ်းတိၵ်း ဢမ်ႇၸႂ်ႈလၢႆးမၼ်းယဝ်ႉၼေႃႈ။ ၼေႃႈ ငွမ်းငွမ်း တၼ်းတႅၵ်ႇဢဝ် မၼ်းတႅၵ်ႇဢီႈပွၵ်ႈၵေႃႈ မိူၼ်ၼင်ႇႁဝ်း ပိူၼ်ႈႁွင်ႉဝႃႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈၼႃႇ။ ပေႃးႁဝ်းႁုင်ၶဝ်ႈၼႆႉ ၵမ်းပေႃးႁႃၽူတ်ႉမႃး ယုၵ်ႉဢွၵ်ႇဢေႈ။ ၵေႃႈၼႆ ပေႃးႁဝ်းႁုင်ၼမ်ႉမႆႈၼႆႉ ႁဝ်းသမ်ႉၶႂ်ႈယၢၵ်ႇၼမ်ႉမႆႈႁွၼ်ႉႁွၼ်ႉ ၶႂ်ႈၵိၼ်ၵႃႇၾီႇၸိူဝ်းၼႆႉ ပေႃးမၼ်းႁႃတီႈၽူတ်ႉမႃးယုၵ်ႉပၼ် မၼ်းတေၵႂႃႇတင်းလၢႆယဝ်ႉလႃႈ မၼ်းတေလႆႈၵိၼ်ယဝ်ႉလႃႈ ၶဝ်ႈ မၼ်းလႆႈၵိၼ်ယဝ်ႉ ၼမ်ႉမႆႈၵေႃႈ ဢမ်ႇလႆႈၵိၼ်ယဝ်ႉ။ ၼႆႉ တေလႆႈမီးၶၼ်ႇတီႇဝႃႈ ၼႂ်းၸႂ်ဢၼ်ယိူင်းၸူးၶဝ်ႈမႃး ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ။ ဢၼ်ၼႆႉ ပွင်ႇဝႃႈ ယေႃးၵီႇတင်းမူတ်းတင်းသဵင်ႈၵေႃႈ ၵပ်းၵၢႆႇၵၼ်သဵင်ႈသဵင်ႈၼႃႇ ၼေႃႈ။ ၸၢင်ႈယိင်းၸၢင်ႈၸၢႆးၶဝ် သႃႇမၼေႇရီ ၼဵၼ်းယိင်းၼဵၼ်းၸၢႆးၶဝ်ၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ၊ မႄႈၶၢဝ်ၶဝ်ၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ၊ ယေႃးၵီႇတီႈမႃးၼႆႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ဢၼ်ႁွင်ႉဝႃႈ ၽိၵ်ႉၶု ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ ၼုင်ႈၽႃႈလိူင်လႄႈ ပဵၼ်ၽိၵ်ႉၶု ဢမ်ႇၸႂ်ႈ။ ၼုင်ႈၶူဝ်းၶၢဝ် ၼုင်ႈၶူဝ်းလၢႆးသင်ၵေႃႈယဝ်ႉ ပေႃးမႃးႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတၼႆႉ ပွင်ႇဝႃႈပဵၼ်ၽိၵ်ႉၶု။ ၵေႃႉႁၼ်ၽေးၽႆး ၵိူတ်ႇၵႄႇၸဵပ်းတၢႆ ၶႂ်ႈႁႃတၢင်းဢွၵ်ႇပူၼ်ႉ ၵိူတ်ႇၵႄႇၸဵပ်းတၢႆၼႆႉ ၸင်ႇတေႁွင်ႉဝႃႈပဵၼ်ၽိၵ်ႉၶု။ မၼ်းဢမ်ႇၸႂ်ႈဝႃႈ ၵပ်းၽႃႈလိူင်ၸႂ်။ ဢၼ်ၼႆႉ တေလႆႈမီးၶၼ်ႇတီႇဝီႇရိယဝႃႈ။ သွင်မႃးၼႆႉ ၶႂ်ႈမီးၺၢၼ်ႇပိင်ႇၺႃႇၼႆဝႃႈ၊ ၶႂ်ႈမီးၺၢၼ်ႇပိင်ႇၺႃႇၼႆဝႃႈ။ သၢမ်မႃး မၼ်ႈၸႂ်ၼႂ်းသိၼ်တူဝ်ၸဝ်ႈၵဝ်ႇ၊ မၼ်ႈၸႂ်ဝႃႈ တူဝ်ၸဝ်ႈၵဝ်ႇၼႆႉ တိုၼ်းဢမ်ႇႁဵတ်းၽိတ်း တိုၼ်းတေဢမ်ႇႁဵတ်းဢၼ်ၽိတ်းလႃးလႃး လွင်ႈသိၼ်လွင်ႈသင် ၵူႈၸိူဝ်ႉၵူႈလွင်ႈ။ ၵမ်းၼႆႉ သီႇမႃးၼႆႉ ၶႂ်ႈယူႇၵတ်းၵတ်းယဵၼ်ယဵၼ် ၶႂ်ႈႁႂ်ႈၸႂ်သုၵ်ႉၸႂ်မေႃးၸႂ်မႄး ၶဝ်ႈမႃးၼႂ်းသႃႇသၼႃႇယဝ်ႉ ၶဝ်ႈမႃးၼႂ်းပၢင်တြႃးယဝ်ႉၵေႃႈ တိုၼ်းၶႂ်ႈယုင်ႈ ၶႂ်ႈသုၵ်ႉသၵ်ႉသင်ဢႃႈ တင်းႁေႃတင်းႁိူၼ်းပဵၼ်သင် ဢဝ်ဝႆႉယႃႇၵွၼ်ႇ တၢႆၵေႃႈတၢႆၵွၼ်ႇ ဢမ်ႇပႆႇယဝ်ႉတိူဝ်ႉ မိူဝ်ႈလဵဝ်တႄႉ မၼ်းပႆႇထိုင်တိူဝ်ႉၵေႃႈ ပွႆႇမၼ်းၼႆၵွၼ်ႇ။ ဢၼ်ၼႆႉ ယိူင်းၸူးတီႈႁဝ်းၶဝ်ႈမႃးၼႆႉ တေလႆႈပဵၼ်ၸိူင်ႉၼႆဝႃႈ။ ၵေႃႈၼႆ ႁႃႈမႃးတီႈသုတ်းၼၼ်ႉ ပဵၼ်ႁႅင်းၼိပ်ႉပၢၼ်ႇ။ ဢၼ်ၼႆႉ မုၼ်ၸဝ်ႈၶဝ်ႈမႃးၼႆႉ ၼိုင်ႈ ၶုၼ်ၵေႃႈ ယိူင်းၸူးတီႈသုတ်းၼၼ်ႉ ပဵၼ်သင် တီႈၵဝ်တေလႆႈပဵၼ်ၶုၼ်ဢုပ်ႉ ၼႂ်းမိူင်းၸုမ်ႇပူႇတီႇပေႇၼၼ်ႉ ဢဵၼ်းဢၢၼ်းၶုၼ်ၼႂ်းတၢၼ်ႇၼၼ်ႉၼႃႇ။ မၼ်းၸႂ်ႈဝႃႈ ၶုၼ်ၼႆႉ ပေႃးၶႃႈၼႆႉႁႃႉ ၵဝ်တေၸႅၵ်ႇပၼ်မိူင်းၽွင်ႈ ဝႅင်ႇပၼ်မိူင်းၽွင်ႈၼႆ ယႃႇပေၵႂႃႇထၢင်ႇဢႃႈ။ ၼႆႉဝႃႈပဵၼ်ၶုၼ်ဢဝ်တႄႉ။ မိူၼ်ၼင်ႇပုင်ႇၼႃးၵေႃႈ ၼင်ႇၼၼ်ၼင်ႇၵဝ်ႇ ပိူၼ်ႈႁဵတ်းသင်ၵေႃႈ ပိူၼ်ႈႁူႉလႄႈ ပိူၼ်ႈႁဵတ်းလူး။ မၼ်းၵေႃႈယင်းမီးတၢင်းယိူင်းၸူးဝႃႈ ႁႂ်ႈပဵၼ်ရူႇပ ဢရူႇပ ပဵၼ်ၽူမ်ၼၼ်ႉၼႃႇ။ ၵေႃႈၼႆ မိူၼ်ၼင်ႇၵူၼ်းယိင်းၼႆႉၵေႃႈ ၶႂ်ႈပဵၼ်ယႂ်ႇၼႂ်းႁိူၼ်းၼႆၼၼ်ႉၼႃႇ။ ၵေႃႈၼႆ ပေႃးဝႃႈၽူဝ်ယင်းၵေႃႈ ၸိၵ်းယင်းၵေႃႈ ၸွၵ်းၵူႈၸိူင်ႉၼႆ ဢၼ်ၼႆႉလူး ငိုၼ်းပၼ်ၵႂႃႇ မိူဝ်ႈဝႃးၼႆႉ ပၼ်ၵႂႃႇ ၶႃႈၼႆႉ ၶႃႈၼႆႉၼႆႉ ႁဵတ်းသင်ႁၢႆၵႂႃႇလႆႈမူတ်းၼႆၼႆႉ ၵူၼ်းႁဝ်း ပေႃးမၼ်းယၢမ်ႈသိုဝ်ႉလွင်ႈၽိတ်းလွင်ႈၵိူဝ် မၼ်းႁူႉ။ ဢၼ်ၼႆႉ သဵင်ၵႃႈႁိုဝ်ၵႃႈႁိုဝ်ၼႆႉ ၵမ်းလဵဝ် ပေႃးၶဝ်ၵႂႃႇတႄႉ ငိုၼ်းသႅၼ်သွင်သႅၼ်ၼႆႉ ႁၢႆမူတ်းဢႃႈ ဢမ်ႇမီးသင်ဢႃႈ။ ဢၼ်ၼႆႉ ႁဝ်းၵေႃႈတေလႆႈပွင်ႇ ႁဝ်းပဵၼ်ၵူၼ်းၸၢႆးၼိုင်ႈၵေႃႉ ႁဝ်းပဵၼ်ၵူၼ်းၼွင်ႁူဝ်တူၼ်ႈၼႃႈၵေႃႈ ႁဝ်းတႄႉၵေႃႈ ၵႂႃႇႁႃယူႇသေတႃႉၼႆႉ ႁဝ်းမႃးဝၢင်း မဵဝ်းလဵဝ်ၵူၺ်းလူး ဢဝ်ငိုၼ်းမႃးဝၢင်းပၼ်ၵူၺ်းၵႃႈ ၵူၼ်းယိင်းၶဝ် ဢၼ်တေသွၵ်ႈႁႃမႃး လွင်ႈၶူဝ်းလုၵ်ႈၼႆႉ လွင်ႈဢၼ်ၸႂ်ႉဢၼ်သွႆႁဝ်းၼႆႉ ပေႃးၶူဝ်းၵဝ်ႇလူဝ်ႇပဵၼ်ႇၼႆႉ ဢၼ်သၵ်ႉ ဢၼ်ထူဝ်း ဢၼ်သီၼႆႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်ဢၼ်ၶူဝ်းၸႂ်ႉၶူဝ်းသွႆသဵင်ႈသဵင်ႈဢႃႈ။ ဢၼ်ၼႆႉၵေႃႈ ႁဝ်းတေလႆႈပွင်ႇဢႃႈ။ ၵေႃႈၼႆ ပေႃးႁႂ်ႈမၼ်းၶႂၢၵ်ႈၵႂၢင်ႈၼႆ ပဵၼ်ႁိုဝ်ဝႆႉၼႆ မိူၼ်ၼင်ႇၵူၼ်းၶုၼ်ၼႆႉ ယူႇလၢႆလႄႈ ဢၼ်လမ်ႇလွင်ႈတႄႉတႄႉၵေႃႈ မၼ်းလူဝ်ႇမီးငိုၼ်းၼႃႇ။ ၼင်ႇႁိုဝ်လႄႈ တေလႆႈငိုၼ်းမႃး၊ ပေႃးဢမ်ႇမီးငိုၼ်းၼႆၵေႃႈ မၼ်းတေႁဵတ်းၸိူင်ႉႁိုဝ်လႃႇ။ ပေႃးမီးငိုၼ်းယဝ်ႉၼႆ ၵူၼ်းႁဝ်း ၵူႈၵေႃႉၵေႃႉ ၵူၼ်းဢၼ်မီးငိုၼ်းမီးၶမ်းၼၼ်ႉၼႆႉ ပေႃးမီးငိုၼ်းယဝ်ႉၼႆ သီးပွႆးယေးလီယဝ်ႉၼႆၵေႃႈ ၶႂ်ႈမီးပိင်ႇၺႃႇ၊ ပေႃးမီးလုၵ်ႈမီးလၢင်းၵေႃႈ ၶႂ်ႈသူင်ႇသွၼ်တိၵ်းတိၵ်းဢႃႈ။ ၼင်ႇႁိုဝ်လႄႈ တေမီးပိင်ႇၺႃႇၽႂ်းၽၢႆၼၼ်ႉ။ သၢမ်မႃးၼႆႉ မၼ်ႈၸႂ်ၼႂ်းၵၢၼ်ၵႃႉၶၢႆၼႆႉ ပေႃးတေဝႃႈ လွင်ႈၵႃႉလွင်ႈၶၢႆ လွင်ႈၵူၼ်းႁဝ်းၵႃႈ မၼ်ႈၸႂ်ၼႂ်းတပ်ႉသိုၵ်းၸဝ်ႈၵဝ်ႇ ၵေႃႈဝႃႈလႆႈ။ ၵမ်းၼႆႉ သီႇမႃး ၼင်ႇႁိုဝ်လႄႈ မၼ်းတေၽႄႈတိုၼ်း ၼင်လိၼ်မိူင်းၼၼ်ႉ မိူၼ်ၼင်ႇၵူၼ်းႁဝ်းၵႃႉၵဝ်းၶၢႆၵေႃႈ ၼင်ႇၼၼ်ၼင်ႇၵဝ်ႇ။ ၼင်ႇႁိုဝ်လႄႈ မၼ်းတေတူဝ်းတႅတ်ႈ ႁၼ်ပိူၼ်ႈ မိူဝ်ႈလဵဝ်ႁဝ်းယူႇၸၼ်ႉ ႁိူၼ်းၸၼ်ႉလဵဝ် ႁၼ်ပိူၼ်ႈယူႇသၢမ်ၸၼ်ႉ သီႇၸၼ်ႉ ႁဝ်းၵေႃႈၶႂ်ႈဝၢင်းတူၺ်းၼႆႉ၊ ႁၼ်ပိူၼ်ႈၶီႇၵႃးလီလီ ႁဝ်းၵေႃႈၶႂ်ႈၸၢမ်းတူၺ်း။ ဢၼ်ၼႆႉ မၼ်းၶႂၢၵ်ႈတိၵ်းတိၵ်း မၼ်းဢမ်ႇယဝ်ႉႁဵတ်းပွၵ်ႈဝႃႈ။ ၵမ်းၼႆႉ ႁႃႈမႃး ၼင်ႇႁိုဝ်လႄႈ လႅၼ်လိၼ်မိူင်း တင်းမူတ်းတင်းသဵင်ႈ တေပဵၼ်ၶွင်ၵဝ်၊ ဢမ်ႇၼၼ်ၵေႃႈ ၵူၼ်း ၼင်ႇႁိုဝ်လႄႈ မၼ်းတေတဵမ်ထူၼ်ႈ ၵူႈၸိူဝ်ႉၵူႈလွင်ႈ ဢၼ်မိူၼ်ၼင်ႇပိူၼ်ႈမီး ႁဝ်းၵေႃႈၶႂ်ႈမီးၼႆႉ ပေႃးႁဝ်းပဵၼ်ၵူၼ်းၵႃႉၵႃႈ။ ဢၼ်ၼႆႉ ပိူင်တီႈၼိုင်ႈ။ ၵမ်းၼႆႉ သွင်မႃးၼႆႉ မိူၼ်ၼင်ႇပုင်ႇၼႃးၵေႃႈ ၼင်ႇၼၼ်ၼင်ႇၵဝ်ႇ၊ ၶႂ်ႈမီးငိုၼ်း၊ ပေႃးမီးငိုၼ်းယဝ်ႉ ၶႂ်ႈမီးပိင်ႇၺႃႇ။ သွၼ်ႁႂ်ႈ ပေႃးပဵၼ်ၶိူဝ်းပုင်ႇၼႃး ၶိူဝ်းၽၢမ်းၼႆၵေႃႈ ၶဝ်သွၼ်ႁႂ်ႈလုၵ်ႈၶဝ်ၵႂႃႇႁဵၼ်း တၢင်းၼႆႉတၢင်းၼၼ်ႉ ႁႂ်ႈမီးပိင်ႇၺႃႇ။ ပေႃးမီးပိင်ႇၺႃႇၼႆၵေႃႈ ၵၢၼ်တီႈဢၼ်ၶဝ်လႆႈႁဵပ်ႇႁဵၼ်းမႃး ၵၢၼ်ပိင်ႇၺႃႇ ဢၼ်သုတ်ႇဢၼ်သင်မႃးၼၼ်ႉၼႆၵေႃႈ ၶဝ်မၼ်ႈၸႂ်။ မိူၼ်ၼင်ႇၶဝ်ၶေႃၶဝ်ယွၼ်းသင်ၵေႃႈ ၶဝ်မၼ်ႈၸႂ် ၼႂ်းၵၢၼ်တီႈၶဝ်သုတ်ႇၶဝ်ၶေႃၼၼ်ႉ။ ၵမ်းၼႆႉ သီႇမႃး ၶဝ်ပူႇၸေႃႇႁဵတ်းလီၼႃႇသေၼႆႉ ႁဵတ်းသင်ၼႆႉ ဢၼ်ၼၼ်ႉ ၶဝ်ၵေႃႈမၼ်ႈၸႂ်ၶွင်ၶဝ်ၼင်ႇၵဝ်ႇ။ ၵမ်းၼႆႉ ႁႃႈမႃးၼႆႉၵေႃႈ ပေႃးတီႈသုတ်းတီႈယဝ်ႉ ပေႃးၽႃႈလႆႈသီႇတူဝ်ၼႆႉၵေႃႈ ပွႆႇပႅတ်ႈလႆႈ ပဵၼ်ဢုပဵၵ်ႉၶႃႇၶဝ် ထိုင်ၶဝ်ပၢႆႇလႄႈ ႁႃ လေႃးၵီႇသၢၼ်ႇၼၼ်ႉ။ ဢၼ်ၼၼ်ႉ တီႈသုတ်းမၼ်းၼႆႉ ပေႃးဝႃႈမၼ်းၽႃႈတူဝ်ၼၼ်ႉလႄႈၵေႃႈၶဝ်ႈ၊ ဢၼ်ၼၼ်ႉၵေႃႈ မၼ်းမီးယၢင်ႇတၢင်းယိူင်းၸူးၼင်ႇၵဝ်ႇ ပုင်ႇၼႃးၼၼ်ႉၵေႃႈ။ ၵမ်းၼႆႉ သၢမ်မႃး မိူၼ်ၼင်ႇၵူၼ်းယိင်းၼႆႉၵေႃႈ ၼိုင်ႈ ၶႂ်ႈမီးၵေႃႉဢၼ်ႁူဝ်ထူဝ်းၼႃႈ။ ပဵၼ်ၸိူင်ႉႁိုဝ်လႃႇ ပေႃးၵႂၢမ်းၵူၼ်းလေႃးၵဝႃႈတႄႉၼႆႉ ၵူၼ်းၸၢႆးၼႆႉၼႆဝႃႈ ယႃႇပေႁၵ်ႉဝႃႈ၊ ပေႃးႁၵ်ႉၼႆ မၼ်းၸၢင်ႈလႅၵ်ႈလၢႆႈလႆႈဝႃႈ၊ ႁႂ်ႈၶဝ်ႈၸႂ်ၵေႃႈယဝ်ႉဝႃႈ။ ပုၼ်ႈတႃႇမႄႈယိင်းတေဝႆႉၸႂ်တေႃႇၵူၼ်းၸၢႆးၼႆႉ မိူၼ်ဝႃႈ ယႃႇပေႁၵ်ႉၼမ် ႁႂ်ႈၶဝ်ႈၸႂ်ၶဝ်ၵေႃႈယဝ်ႉဝႃႈ။ ၵမ်းၼႆႉ သွင်မႃး ပုၼ်ႈတႃႇၵူၼ်းၸၢႆးၼၼ်ႉၼႆႉ ယႃႇပေပွင်ႇၸႂ် ယႃႇပေဢဝ်ၵႂၢမ်းၸိၵ်းၸိၵ်းၸူၵ်းၸူၵ်း ဢၼ်တီႈၵူၼ်းယိင်းဝႃႈဢွၵ်ႇမႃးၼၼ်ႉ မႃးၶဝ်ႈၸႂ်ၼမ်ဝႃႈ။ ႁဝ်းယၢမ်ႈႁဵတ်းၸိူင်ႉႁိုဝ် ႁဝ်းယၢမ်ႈပၼ်ၸိူင်ႉႁိုဝ် ႁဝ်းယၢမ်ႈတွၼ်ႈၸိူင်ႉႁိုဝ် ႁဝ်းယၢမ်ႈႁၵ်ႉၸိူင်ႉႁိုဝ်ၵေႃႈ ႁဵတ်းမၼ်ႈမၼ်ႈ။ ဢၼ်ၼႆႉ မၼ်းၸင်ႇတေယူႇၸွမ်းၵၼ်လႆႈဝႃႈ ၵူၼ်းဢွၼ်ႁူဝ်ထူဝ်းၼႃႈၼိုင်ႈၵေႃႉၼႆႉ။ ၵမ်းၼႆႉ သၢမ်မႃး မၼ်ႈၸႂ်ၼႂ်းလုၵ်ႈလၢင်းတူဝ်ၸဝ်ႈၵဝ်ႇ။ ၸွင်ႇတေဝႃႈ မႄႈၼႆႉႁၵ်ႉလုၵ်ႈလိူဝ်သေပေႃႈႁၵ်ႉလုၵ်ႈ။ ပေႃႈၼႆႉ ယဝ်ႉၵေႃႈယဝ်ႉ ဢဝ်ၵႂႃႇႁဵတ်းသိုၵ်းပႆလႄႈ သုၵ်ႉသၵ်ႉၼႃႇၵေႃႈ ဝၢင်းၶဝ်ႈၶွၵ်ႈပႆလႄႈ ဝႃႈယၢပ်ႇဝႃႈယဵၼ်းၼႆႉ မႄႈတႄႉဢမ်ႇလႆႈၼင်ႇၵဝ်ႇ။ ပေႃးပဵၼ်ၼမ်ႉႁူၼမ်ႉတႃ မႄႈၼႆႉႁၵ်ႉလုၵ်ႈတၢင်ႇၼၼ်ႉၼႃႇ ယူႇလၢႆလႄႈ မၼ်ႈၸႂ်တူဝ်ၸဝ်ႈၵဝ်ႇ ပိူၼ်ႈဝႃႈႁၢႆႉဝႃႈသင်ၵေႃႈယဝ်ႉဢႃႈ ငိုၼ်းႁႃယူႇၵေႃႈယဝ်ႉ ဢမ်ႇၸႂ်ႈယဝ်ႉၼႆ တီႈတီႈဢႃႈ တၢင်ႇၵေႃႉမႃးဢဝ်ယဝ်ႉ တႃႇမၼ်းတေၼႄဝႃႈ လုၵ်ႈမၼ်းလၵ်ႉ လုၵ်ႈမၼ်းဢဝ်တႄႉ ဢမ်ႇမီး။ မႄႈၼႆႉႁၵ်ႉလုၵ်ႈတၢင်ႇၼၼ်ႉၼႃႇ။ ၵမ်းၼႆႉ သီႇမႃးၼႆႉၵေႃႈ မိူၼ်ၼင်ႇမႄႈၸဝ်ႈႁိူၼ်းၼၼ်ႉ ပေႃးဝႃႈၽူဝ်ၵႂႃႇမီးၸူႉမီးသင်တၢင်းၼႆႉတႄႉၵေႃႈ တိုၼ်းဢမ်ႇပျေႃႇၸႂ်ၼၼ်ႉၼႃႇ။ ၶႂ်ႈမီးပဵၼ်ၶွင်ၵဝ်ၵေႃႉလဵဝ်ၵေႃႈ ယႃႇပေပဵၼ်ၶွင်ပိူၼ်ႈ။ တူၺ်းလေႃႈ ၼႂ်းလူၵ်ႈၵမ်ႇၽႃႇ ၵူၼ်းတင်းမူတ်းတင်းသဵင်ႈၼႆႉ ၵူၼ်းယိင်းၼႆႉ ၶႂ်ႈႁႂ်ႈၽူဝ်ၵႂႃႇမီးၵေႃႉၼႆႉၵေႃႉၼႃႈတႄႉ ဢမ်ႇမီးၽႂ်ပဵၼ်လႆႈၼင်ႇၵဝ်ႇ။ ဢမ်ႇမီး ပဵၼ်ယၢပ်ႇၼႃႇ။ ၵမ်းၼႆႉ ႁႃႈမႃးၼႆႉ ၼႂ်းႁေႃၼႂ်းႁိူၼ်းၼႆႉ ၶႂ်ႈပဵၼ်ယႂ်ႇၵေႃႉလဵဝ် ပဵၼ်သင်ၵေႃႈယဝ်ႉ ႁႂ်ႈထၢမ်ႁႂ်ႈသင် လွင်ႈၸူၵ်းလွင်ႈၸၢႆႇလွင်ႈသႂ် ၽူဝ်ၵေႃႈမီးၼႃႈတီႈပုၼ်ႈၽွၼ်း တႃႇတေၵႃႉၵႂႃႇၶၢႆလႄႈ ဢဝ်ငိုၼ်းမႃးပၼ်။ ပေႃးဢဝ်ငိုၼ်းမႃးပၼ်ယဝ်ႉၵေႃႈ တေႁႃႁၢင်ႈႁႅၼ်းယူႇ ဢီႈသင်မၼ်းမီး ဢီႈသင်မၼ်းၶၢတ်ႇၼႆၵေႃႈ ႁႂ်ႈၶဝ်ပွင်ႇၸႂ်။ ၵူၺ်းၵႃႈ မၼ်းၵေႃႈဢမ်ႇမိူၼ်ၼင်ႇၵၼ်မၢင်ၵေႃႉ ၵူၼ်းယိင်းၵူႈၵေႃႉၵေႃႉ မၼ်းၵေႃႈ ႁဝ်းၵေႃႈဢမ်ႇၸၢင်ႈဝႃႈၼေႃႈ ၵမ်ႈၼမ်ၼမ်ၵႃႈ ပေႃးဝႃႈမၼ်းတေယူႇၵပ်းလူၵ်ႈလေႃးၵၵႂႃႇလႆႈ မိူၼ်ၼင်ႇၸဝ်ႈၶဝ်ၼႆႉၵေႃႈ ပေႃးပွၵ်ႈဝၢႆႇသၢႆပွၵ်ႈၵႂႃႇတၢင်းႁိူၼ်းၼႆႉၵေႃႈ လွင်ႈၵၢၼ်ၵူၼ်းၵေႃႈထုၵ်ႇလီႁူႉ လွင်ႈၵၢၼ်လေႃးၵုတ်ႉတရႃႇၵေႃႈထုၵ်ႇလီႁူႉ။ မိူဝ်ႈလႂ်ႁဝ်းၽွမ်ႉမႃးယဝ်ႉၼႆႉၵေႃႈ ႁဝ်းသမ်ႉမႃးၵေႃႈလႆႈ ႁဝ်းၵေႃႈသမ်ႉႁဵတ်းၵေႃႈလႆႈ။ ဢၼ်ၼႆႉ ပၺ်ႇၺႃႇယႃဢမ်ႇတၢႆၼႆႉ ဢဝ်ပွၵ်ႈၵႂႃႇ ၵႂႃႇမွၵ်ႇလုၵ်ႈမွၵ်ႇမေးၶဝ် ၵႂႃႇမွၵ်ႇပေႃႈမွၵ်ႇမႄႈ မွၵ်ႇပီႈမွၵ်ႇၼွင်ႉႁဝ်းမႃး။ ယႃႈယႃဢမ်ႇတၢႆၼႆႉ ၵိူတ်ႇၶိုၼ်ႈယဝ်ႉ မီးယဝ်ႉ ပေႃးၵေႃႉလႂ်ၶႂ်ႈလႆႈၵေႃႈမႃးႁႃ ၵႂႃႇမွၵ်ႇၶဝ်။ ဢၼ်ၼႆႉၵေႃႈပဵၼ်ၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇ ဝၸီႇၵုသူဝ်ႇ ပေႃးၶဝ်မႃးႁဵတ်းၵေႃႈပဵၼ်မၼေႃးၵုသူဝ်ႇပႅတ်ႈ။ ဢၼ်ၼႆႉမၼ်းၵေႃႈၶႅမ်ႉမူတ်းလူး ဢဝ်ငိုၼ်းဢဝ်ၶမ်းပၼ်ၶဝ်ၵေႃႈ ၸၢႆႇႁၢႆၵႂႃႇၼင်ႇၵဝ်ႇ။ ႁႂ်ႈၶဝ်ၵိၼ်ၵေႃႈ ၵိၼ်တၢၼ်ႇႁိုဝ်ၵေႃႈ မၼ်းၵေႃႈယဝ်ႉဝႆႉၼင်ႇၵဝ်ႇ။ မၼ်းမီးဢထိပ်ႉပႄႇ ပေႃးဢဝ်တြႃးပၼ်ၼေႃႈ ၼၼ်ႉပဵၼ်သႅင်လီသႅင်ၸႅတ်ႈ မၼ်းပဵၼ်သႅင်လီၼႂ်းသႃႇသၼႃႇ ပဵၼ်ယႃႈယႃလီၼႂ်းသႃႇသၼႃႇ။ ဢၼ်ၼႆႉ ၵမ်းၼႆႉ သီႇမႃးၼႆႉ ဝုၼ်ၸဝ်ႈ တေလႆႈမီးၶၼ်ႇတီႇဝီႇရိယ။ ဝုၼ်ၸဝ်ႈတင်းမူတ်းတင်းသဵင်ႈၼႆႉၼႆႉ ပေႃးတေဝႃႈတႄႉတႄႉ မၼ်းမီးယူႇႁူၵ်းၵေႃႉ မီးႁူၵ်းၵေႃႉ။ ဝုၼ်ၸဝ်ႈပရိယတ်ႉ ဝုၼ်ၸဝ်ႈပတိပတ်ႉၼႆႉ မုၼ်ၸဝ်ႈပရိယတ်ႉၼၼ်ႉ မိူၼ်ၼင်ႇတၢင်းႁူႉ ၵႂၢမ်းသင်ႇသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ ၼႂ်းပိတၵၢတ်ႈသၢမ်ၵွင် ဢၢၼ်ႇဢူမ်သူပ်းလႆႈမူတ်းမူတ်း။ ၼင်ႇႁိုဝ်လႄႈ တၵႃႇၶဝ် ဢၼ်တီႈပိူၼ်ႈမႃးလူႇ ပိတ်ႉၸေးသီႇပႃး ၶဝ်တေဢမ်ႇလႆႈသုမ်း ဢၼ်တီႈႁဝ်းမႃးၵိၼ်ယူႇၼၼ်ႉ တၢင်းသွၼ် တၢင်းႁူႉတၢင်းသွၼ်ၶွင်ၽြႃးပဵၼ်ၸဝ်ႈၼၼ်ႉ ၵႂႃႇသိုၵ်းသႃႇမႃးယဝ်ႉ မႃးမွၵ်ႇၼႄ ၸီႉၼႄသဵၼ်ႈတၢင်းဝႃႈ ဢၼ်ၼႆႉ ပေႃးႁဵတ်းဢၵုသူဝ်ႇၵႂႃႇၼႃႈလၢႆး၊ ပေႃးႁဵတ်းၸိူင်ႉၼႆ ပဵၼ်ၵူၼ်းလီၽီလီ၊ ပေႃးႁဵတ်းၸိူင်ႉၼႆ ၵႂႃႇပဵၼ်သင်၊ ပေႃးႁဵတ်းၸိူင်ႉၼႆ ပဵၼ်ၼိပ်ႉပၢၼ်ႇ။ ဢၼ်ၼႆႉ ပဵၼ်ၵေႃႉမွၵ်ႇၼႄသဵၼ်ႈတၢင်း။ ဢၼ်ၼႆႉ ပိူၼ်ႈၸင်ႇတေႁွင်ႉဝႃႈ ပဵၼ်မုၼ်ၸဝ်ႈပရိယတ်ႉ။ ဢၼ်ၼႆႉ ပေႃးႁဝ်းလႆႈလူႇလႆႈတၢၼ်း ႁဝ်းလႆႈၸွႆႈထႅမ် ၸွႆႈႁႅင်းၼႆၵေႃႈ ၶႅမ်ႉၼႃႇ။ ဢမ်ႇၸႂ်ႈဝႃႈ ဢမ်ႇၶႅမ်ႉၼင်ႇၵဝ်ႇ။ မိူၼ်ၼင်ႇ ပေႃႈဝုၼ်ႁဝ်းၵေႃႈ ၵူႈပွၵ်ႈပွၵ်ႈတႄႉၵေႃႈ ၵႂႃႇၸွႆႈတီႈပၢင်လူင်လူင် ၼေႃႈ။ မိူၼ်ၼင်ႇ မႄႈဢွၵ်ႇၶဝ် တႃႈၶီႈလဵၵ်း မႄႈသၢႆၶဝ် ၸိူဝ်းၼႆႉ တီႈဢၼ်လုၵ်ႈၼွင်ႉတပႄး ပေႃႈဝုၼ်မိူင်းထႆးၵေႃႈ လႆႈမိူဝ်းၸွမ်းၵၼ်ယူႇ။ မိူၼ်ၼင်ႇ မႄႈဝီႉၶဝ်ၵေႃႈ မိူဝ်းလူး သွင်သၢမ်ပွၵ်ႈၵေႃႈ တီႈပိတၵၢတ်ႈပၢင်လူင်ၼၼ်ႉ။ ၵူၺ်းၵႃႈ မႃးၶၢဝ်းယၢမ်းၼႆႉၵေႃႈ လွင်ႈႁဵတ်းလွင်ႈႁႃ လွင်ႈသၢင်ႈၵူႈၸိူဝ်ႉၵူႈလွင်ႈ လွင်ႈပၢႆးမၢၵ်ႈမီးၵေႃႈ မၼ်းယဝ်ႉယွမ်းၵႂႃႇ ၵေႃႈ ပေႃႈဝုၼ်ၵေႃႈ ဢမ်ႇမီးႁႅင်းတႃႇတေၸူၼ်းမႃးထႅင်ႈဢေႃႈ။ ၵူႈပွၵ်ႈပွၵ်ႈၼႆႉ သင်ႇၶႃႇၼႆႉ ဢၢၼ်ႇႁူဝ်ႁဵင်မၼ်းလူး၊ ဢဝ်ၽႃႈသင်ႇၵၢၼ်းၼႆႉမႃးလူႇၼႆႉ မၼ်းဢမ်ႇၸႂ်ႈဢၼ်ၸႂ်ႉယၢမ်ႈ ဢဝ်ၸႂ်ႉလီလီမႃးလူႇလူး။ ဢၼ်ၼႆႉ မၼ်းထုၵ်ႇလီယွင်ႈယေႃး ဢမ်ႇၸႂ်ႈဝႃႈ ဢမ်ႇယွင်ႈယေႃး။ ပေႃႈဝုၼ်ႁဝ်းတႄႉ ဢမ်ႇၸႂ်ႈဝႃႈ ဢဝ်ပရမၢတ်ႈတိၵ်းတိၵ်း ယႃႇပေၵႂႃႇဢဝ်ပိင်းၺၢပ်ႈၼႆႉ ဢမ်ႇၸႂ်ႈၼင်ႇၵဝ်ႇ။ ပေႃႈဝုၼ်ႁဝ်းၵေႃႈ ယွင်ႈယေႃးၼႆႉ ၼႂ်းပပ်ႉမၼ်းၵေႃႈ ယင်းမီးယူႇ၊ ၼႂ်းပပ်ႉဢၼ်တီႈပေႃႈဝုၼ်ႁဝ်းထၢႆႇဝႆႉ ၵႂႃႇလူႇတၢၼ်းတီႈပိတၵၢတ်ႈပၢင်လူင်ၼၼ်ႉ။ ဢၼ်ၼၼ်ႉၼႆႉ မၼ်းၵေႃႈ ပုၼ်ႈတႃႇ ၸဝ်ႈသၢင်ႇၸဝ်ႈၸၢင်းၶဝ် တီႈၶဝ်ၶတ်းၸႂ်ပရိယတ်ႉတိၵႃႈ ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈ။ ဢၼ်ၼႆႉၵေႃႈ ၵိုင်ႇတၢၼ်ႇထုၵ်ႇလီလူႇယူႇဢႃႈ၊ ဢမ်ႇၸႂ်ႈဝႃႈ ဢမ်ႇၵိုင်ႇလီလူႇဢႃႈ။ ၵမ်းၼႆႉ သွင်မႃး မုၼ်ၸဝ်ႈပတိပတ်ႉဢႃႈ။ မုၼ်ၸဝ်ႈပတိပတ်ႉၼၼ်ႉၼႆႉ ၵိတ်ႉၸမၼ်းမီးသီႇၼႃႇ၊ ၽႃႇဝၼႃႇၵိတ်ႉၸ၊ တတ်ႉသၼၵိတ်ႉၸ၊ ပႁႃၼၵိတ်ႉၸ၊ သတ်ႉသိၵရၼၵိတ်ႉၸၼႆႉ ၵိတ်ႉၸသီႇ။ ၽႃႇဝၼႃႇၵိတ်ႉၸ ႁဵတ်းၵၢၼ်ဝူၼ်ႉႁႃထမ်းဢၼတ်ႉတ တီႈႁဝ်းမႃးႁဵတ်းယူႇၽွင်းယၢမ်းလဵဝ်ၼႆႉ ဝူၼ်ႉႁႃဢၼတ်ႉတတိၵ်းတိၵ်းဢႃႈ။ ၵမ်းၼႆႉ တတ်ႉသၼၵိတ်ႉၸ ႁဵတ်းၵၢၼ်တူၺ်းထမ်းဢၼတ်ႉတ ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃး တုၵ်ႉၶၶၢၼ်ၸႂ်၊ ႁၼ်ထမ်းၵေႃႈႁၼ်ၸဵပ်း ႁၼ်ၸဵပ်းၵေႃႈႁၼ်ထမ်း၊ ႁၼ်တုၵ်ႉၶၵေႃႈႁၼ်ထမ်း ႁၼ်ထမ်းၵေႃႈႁၼ်တုၵ်ႉၶ၊ ဝူၼ်ႉတုၵ်ႉၶ ဝူၼ်ႉၸဵပ်းၼၼ်ႉ ပဵၼ်ဢၼတ်ႉတၼႆႉ။ ဢၼ်ၼႆႉႁွင်ႉဝႃႈ တတ်ႉသၼၵိတ်ႉၸ။ ပႁႃၼၵိတ်ႉၸၼႆႉ မၵ်ႉၺၢၼ်ႇၵိူတ်ႇၶိုၼ်ႈမႃး တႅပ်းဝၢင်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ မၵ်ႉၺၢၼ်ႇၵိူတ်ႇၶိုၼ်ႈမႃး ၽပ်ႉၼိုင်ႈၵေႃႈ ၵွႆဢတ်ႉတပႅတ်ႈ ဝိၸိၵိတ်ႉသႃႇ တူၵ်းတၢင်းလင် ႁွင်ႉဝႃႈ ၵိလေႇသႃႇ။ ပေႃးၵႂၢင်ႈမၼ်းမီးယူႇ 1500 ပေႃးယေႃႈၵႅပ်ႈတႄႉ မီး 10 တူဝ် ၵွႆၵႂႃႇသွင်တူဝ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပႁႃၼၵိတ်ႉၸ။ ၵမ်းၼႆႉ သတ်ႉသိၵရၼၵိတ်ႉၸၼႆႉ ၽူဝ်ႇၺၢၼ်ႇၵိူတ်ႇၶိုၼ်ႈမႃး ႁပ်ႉဢဝ်တၢင်းၵတ်းယဵၼ်ၼိပ်ႉပၢၼ်ႇ ပဵၼ်ၽလသမႃႇပတ်ႉ၊ ၵတ်းယဵၼ်ယူႇၼႂ်းၼိပ်ႉပၢၼ်ႇ ႁွင်ႉဝႃႈ ၽလသမႃႇပတ်ႉ။ ပေႃးဝႃႈၽူဝ်ႇၶဝ်ၵေႃႈ ၶဝ်ႈၽလသမႃႇပတ်ႉ။ ပုၼ်ႈတႃႇႁဝ်း မိူဝ်ႈၽွင်းယၢမ်းလဵဝ်တႄႉတႄႉ မၼ်းတေလႆႈတၢႆဢဝ်သီႇပွၵ်ႈ၊ တေလႆႈၸႂ်တၢႆၼႆႉ တေလႆႈမီးသီႇပွၵ်ႈ။ ၵႃႈပၢၼ်မိူဝ်ႈၽြႃးပဵၼ်ၸဝ်ႈၼႆႉ မၢင်ၵေႃႉၵေႃႈပဵၼ်သေႃးတႃႇပၼ်ႇ၊ ပေႃးယဝ်ႉၵေႃႈ ႁဵတ်းၵႂႃႇၵေႃႈ သၵိတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ ၵႂႃႇၵမ်းလဵဝ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပဵၼ်မုၼ်ၸဝ်ႈပတိပတ်ႉဝႃႈ။ ဢၼ်ၼႆႉ မိူၼ်ၼင်ႇ မုၼ်ၸဝ်ႈပတိပတ်ႉၼႆႉ မိူၼ်ၼင်ႇႁိုဝ် မိူၼ်ၼင်ႇတီႈၸဝ်ႈႁေႃးမႃးမိူဝ်ႈၸဝ်ႉၼၼ်ႉ မိူၼ်ၼင်ႇ ၼႃးလီဝႃႈ။ ပေႃးႁဝ်းမီးၸိူဝ်ႉၽၼ်းလီယဝ်ႉၼႆ ႁဝ်းၵႂႃႇပုၵ်ႇၺႃးၼႃးလီၼႆၵေႃႈ မၼ်းၶိုၼ်ႈဝႆးၼၼ်ႉၼႃႇ။ ပေႃးႁဝ်းၵႂႃႇပုၵ်ႇၺႃးတီႈၼႃးဢမ်ႇလီၼႆၵေႃႈ မၼ်းၶိုၼ်ႈ။ ၵူၺ်းၵႃႈ ပေႃးၼႃးလီသေတႃႉၼႆ ပေႃးၽူၼ်ၵဝ်ႈပီဢမ်ႇလီၵေႃႈဢမ်ႇလႆႈ၊ ၽူၼ်ၵၢင်ပီၵေႃႈလူဝ်ႇလီ၊ ၽူၼ်ပၢႆပီၵေႃႈလူဝ်ႇလီ။ ႁဝ်းမီးၸေႇတၼႃႇၵိူတ်ႇၶိုၼ်ႈမႃး ႁင်းၵူၺ်းၼႂ်းဢူၵ်းၼႂ်းၸႂ်ယဝ်ႉၵေႃႈ ႁဝ်းလူႇ ၵႃႈၼႆႉ မိူဝ်ႈႁဝ်းၸူၵ်းႁဝ်းဢွၵ်ႇၼၼ်ႉၼႆၵေႃႈ ႁဝ်းဢမ်ႇၼႅင်ႈၸႂ်၊ မိူဝ်ႈယဝ်ႉတူဝ်ႈၵႂႃႇယဝ်ႉ ပဵၼ်သင်ၵေႃႈယဝ်ႉ ႁဝ်းဢမ်ႇၼႅင်ႈၸႂ်။ ပေႃးႁဝ်းလူႇၺႃး ၼိုင်ႈ ၸိူဝ်ႉၽၼ်းလီ၊ သွင် ၼႃးလီပႅတ်ႇလွၵ်း၊ သၢမ် ၽူၼ်ၵဝ်ႈပီၵေႃႈလီ၊ သီႇ ၽူၼ်ၵၢင်ပီၵေႃႈလီ၊ ႁႃႈ ၽူၼ်ပၢႆပီၵေႃႈလီ။ မိူၼ်ၼင်ႇ လေႃးၵုတ်ႉတရႃႇလႄႈသင် လေႃးၵီႇလႄႈသင် ၵၢၼ်ဢဵၼ်းငၢၼ်းႁဝ်း ၵူႈၸိူဝ်ႉၵူႈလွင်ႈ မၼ်းတေတဵမ်ထူၼ်ႈ။ ဢၼ်ၼႆႉ ႁႂ်ႈႁဝ်းႁူႉဝႆႉ။ ပေႃးႁဝ်းမေႃႁႃ မေႃလူႇမေႃတၢၼ်းၵေႃႈ ႁဝ်းတေလႆႈမီးၺၢၼ်ႇၼႃႇ။ ၵမ်းၼႆႉ ဢမ်ႇၸႂ်ႈဝႃႈ လႃႈလီႈလူႇ ဝိတ်ႉလူႇဝတ်ႉၸိူင်ႉၼႆ သိုဝ်ႉယင်ၵႂႃႇ ဢမ်ႇမီးဢထိပ်ႉပႄႇၽွၼ်းလီသင် လူႇယဝ်ႉၵေႃႈယဝ်ႉၸိူင်ႉၼႆ ယႃႇၼႃႇသေဝႃႈ လူႇလူႇဢၼ်ၼႆႉၼႃႇဝႃႈ။ မၢင်ပွၵ်ႈ ႁဝ်းလူႇတႂ်ႈလူႇၼိူဝ်ၵႂႃႇ ဝိူဝ်ႈဝတ်ႉဝိူဝ်ႈဝႃးၵႂႃႇ မၼ်းၵေႃႈ မၼ်းၵေႃႈဢမ်ႇမီးဢထိပ်ႉပႄႇသင်။ ၵမ်းၼႆႉ တေႃႇၼႆႉၵႂႃႇ ပေႃးႁဝ်းလူႇသင်ၵေႃႈ ႁႂ်ႈမီးၸႂ်ႁၵ်ႉလႄႈ လႆႈပၼ်ၼႃႇ။ လူႇမႅဝ်းလူႇမႃ လူႇသင်ၵေႃႈယဝ်ႉ လႃႈလီႈဝိုတ်ႉပၼ်ၵေႃႈ ဢမ်ႇလႆႈၼင်ႇၵဝ်ႇ။ တေလႆႈယိုၼ်ႈမိုဝ်းလႄႈ မီးၸႂ်မဵတ်ႉတႃႇၵရုၼႃႇပၼ်ၶဝ်။ ႁဝ်းၸင်ႇလႆႈႁွင်ႉဝႃႈလူႇ၊ ဢမ်ႇၸႂ်ႈဝႃႈလူႇမုၼ်ၸဝ်ႈလႄႈ မီးၵုသူဝ်ႇတႄႉ ဢမ်ႇၸႂ်ႈၼင်ႇၵဝ်ႇ။ ပေႃးႁဝ်းမီးၸႂ်လူႇၼႆႉ တင်ႈတႄႇသတ်ႉတဝႃႇ တင်းမူတ်းတင်းသဵင်ႈ တင်ႈတႄႇမူတ်ႉပူၵ်းမူၵ်းမႅင်း ၵေႃႈပဵၼ်ၵုသူဝ်ႇယႂ်ႇၼင်ႇၵဝ်ႇ။ ဢၼ်ၼႆႉ မုၼ်ၸဝ်ႈတီႈသွင်ဢႃႈ။ ၵေႃႈၼႆ မုၼ်ၸဝ်ႈတီႈသၢမ်ၼႆႉ တႆႈတဵၼ်းတႆႈဢၢင်း မတ်ႉမႆမိုဝ်း ၽႅတ်ႈၼမ်ႉမၢၵ်ႇႁၢၼ် တူၺ်းပေႇတၢင်ႇ ပေႃးၵႂႃႇႁၼ်ၸိူင်ႉၼၼ် ႁွင်ႉဝႃႈ မၼ်းဢမ်ႇၸႂ်ႈပဵၼ်မုၼ်ၸဝ်ႈ ပဵၼ်သြႃႇ ပဵၼ်ပေႃႈၸဝ်ႈႁိူၼ်းၼႃႇ။ ဢၼ်ၼႆႉသၢမ်ဢႃႈ။ ၵေႃႈၼႆ သီႇမႃးၼႆႉ ယူႇဝတ်ႉယူႇဝႃး ယူႇဝဝ်ၵိၼ်ဝၢင်း တူၺ်းထီႇဝီႇ ဢမ်ႇသူတ်ႇ ပိူၼ်ႈၶိင်ႇၸီးၵၢၼ်းဝတ်ႉဝႃး မီးၵေႃႈဢမ်ႇႁဵတ်း။ ၵမ်ႈၼမ် မၼ်းၵႆႉပဵၼ်ၸိူင်ႉၼၼ်ၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ပေႃးၼင်ႈဝတ်ႉၼင်ႈဝႃးယဝ်ႉၼႆ ပေႃးဝႃႈတၵႃႇမႃး ဢမ်ႇၶဝ်ႈမႃးလူႇမႃးတၢၼ်းၼႆ သမ်ႉဝႃႈတၵႃႇၵႅၵ်ႉၼႆ။ ပေႃးဝႃႈတၵႃႇၵႅၵ်ႉၼႆ ႁဵတ်းသင်သမ်ႉဢမ်ႇမႃးလူႇမႃးတၢၼ်း၊ ပေႃးယွၼ်းတၵႃႇ တၵႃႇဢမ်ႇပၼ် သမ်ႉဝႃႈတၵႃႇၵႅၵ်ႉၼႆ။ တီႈတႄႉ တူဝ်ၸဝ်ႈၵႅၵ်ႉ ၵႅၵ်ႉသမ်ႉဢမ်ႇႁၼ် တႃတၼ်ၸုင်တႃမွတ်ႇ ၵွတ်ႇၶေႃးၵၼ်တူၵ်းလုၵ်း။ ၵေႃႉၼိုင်ႈၵေႃႈယွၼ်း ၵေႃႉၼိုင်ႈၵေႃႈပၼ်ၼၼ်ႉၼႃႇ။ ပေႃးတၢႆၵႂႃႇၼႆႉ ဢမ်ႇမီးဝုၼ်ၸဝ်ႈၼႆႉ ဢမ်ႇလႆႈ ၵႃႈပွႆႇၶႂ်ႈႁဵတ်းၸိူင်ႉၵေႃႈယဝ်ႉဢႃႈ။ ၵမ်းပေႃးႁဝ်းတၢႆမႃး ပီႈႁဝ်းတၢႆ ၼွင်ႉႁဝ်းတၢႆမႃးတႄႉ ဢမ်ႇမီးဝုၼ်ၸဝ်ႈၼႆႉ ၵမ်းပဵၼ်ၽဵတ်ႇမႃးလွၵ်ႇႁဝ်း ပဵၵ်ႉတႃႇမႃးလွၵ်ႇႁဝ်း ဢမ်ႇလႆႈၼႆ။ တၢႆယဝ်ႉၵေႃႈယဝ်ႉဝႆႉၼင်ႇၵဝ်ႇ မၼ်းဢမ်ႇလူဝ်ႇလူး။ မိူၼ်ၼင်ႇ မိူင်းဢိၼ်းတီးယႃးပိူၼ်ႈ မိူၼ်ၼင်ႇမိူင်းၼီႇပေႃးပိူၼ်ႈ မိူၼ်ၼင်ႇထိပႅတ်ႉပိူၼ်ႈၼႆႉ ပေႃးဝႃႈၵူၼ်းတၢႆၼႆၼႆႉ ပိူၼ်ႈဢဝ်ၵႂႃႇထိူဝ်ပၼ် ပဵၼ်ၼူၵ်ႉပဵၼ်လႅင်ႉၵိၼ်ၼႃႇ။ ယဝ်ႉၵေႃႈ ဝုၼ်ၸဝ်ႈၼႆႉ ဢမ်ႇလူဝ်ႇလႆႈသႂ်ႇငိုၼ်းသႂ်ႇသင် ၵႂႃႇတူၺ်းဢသုၽၵႄႈ ဢမ်ႇၸႂ်ႈလူဝ်ႇလႆႈႁဵတ်းသုၵ်ႉသုၵ်ႉသၵ်ႉသၵ်ႉ မၼ်းသဵင်ႈငိုၼ်းသဵင်ႈၶမ်းမႃးလၢႆၵႄႈ။ ဢၼ်ၼႆႉ ၵမ်းၼႆႉ သီႇမႃးၼႆႉ ဝုၼ်ၸဝ်ႈ ယူႇႁေႃယူႇႁိူၼ်း ၼႃႇ ပေႃးယူႇႁေႃယူႇႁိူၼ်း ထဝ်ႈယဝ်ႉၵႄႇယဝ်ႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ် မၼ်းတိူၵ်ႈၼႃႇဝႃႈ ၵႂႃႇဝူတ်ႈလႆႈလႄႈၼႆႉ ယူႇႁိူၼ်းၵေႃႈ ဢမ်ႇၸၢင်ႈႁဵတ်းသင် ၵႂႃႇယူႇဝူတ်ႈပဵၼ်ၵျွင်းႁႂ်ႈလႄႈၼႆႉ ၵႆႉမီး ပေႃးမိူဝ်းတိူၵ်ႈၼႃႇ ၵႂႃႇဝူတ်ႈပဵၼ်ဝုၼ်ၸဝ်ႈလႄႈၼႆႉ ဢၼ်ၼႆႉ ပဵၼ်ဝုၼ်ၸဝ်ႈတိူၵ်ႈယဝ်ႉဢႃႈ။ ယူႇႁေႃယူႇႁိူၼ်းၵေႃႈ လုၵ်ႈလၢၼ်လဵင်ႉတူၺ်းၼၼ်ႉၼႃႇ ယူႇဢိုပ်းၵိၼ်ယၢပ်ႇၼၼ်ႉၼႃႇ ၼႆႉႁွင်ႉဝႃႈ ဝုၼ်ၸဝ်ႈတိူၵ်ႈ ၶဝ်ႈၵႂႃႇၼႂ်းဝတ်ႉဢႃႈ။ ၵမ်းၼႆႉ သီႇမႃးၼႆႉ ယူႇဝၢၼ်ႈယူႇၶူင်ႇ ႁဵတ်းၵႃႉႁဵတ်းၶၢႆ ပေႃးဝႃႈၸဝ်ႉၵေႃႈ သမ်ႉဝႃႈၸဝ်ႉ၊ ပေႃးဝႃႈၵတ်းၵေႃႈ သမ်ႉဝႃႈၵတ်း၊ ပေႃးဝႃႈမႆႈၵေႃႈ သမ်ႉဝႃႈမႆႈ။ ၶီႈၶၢၼ်ႉၼၼ်ႉၼႃႇ ၶႂ်ႈႁဵတ်းၵၢၼ်ၼၼ်ႉၼႃႇ။ ပေႃးၵႂႃႇပဵၼ်မုၼ်ၸဝ်ႈၼႆႉ လႆႈၵိၼ်လီဢိတ်းၼိုင်ႈၼႃႇ၊ ၶီႈၶၢၼ်ႉႁဵတ်းၵၢၼ်ၼၼ်ႉ ၵႂႃႇဝူတ်ႈပဵၼ်မုၼ်ၸဝ်ႈဢႃႈ ဢၼ်ၼႆႉပႃးၼိုင်ႈဝႃႈ။ ၵမ်းၼႆႉ ထႅင်ႈပႃးၼိုင်ႈ ႁႂ်ႈပဵၼ်ႁိုဝ်ဝႆႉၼႆ ၽိတ်းၵူတ်းမၢႆ ဢုပတေႇဝၢၼ်ႈမိူင်း။ ပေႃးယူႇၼႆႉ ပိူၼ်ႈတေယၢပ်ႇတီႈတီႈလူး၊ ပေႃးၵႂႃႇဝူတ်ႈယဝ်ႉၵေႃႈ ပိူၼ်ႈယၢပ်ႇဢဝ်ၼႃႇ။ ဢၼ်ၼႆႉဝႃႈ ၵေႃႉၼိုင်ႈဝႃႈ။ တီႈတႄႉတႄႉ မီးၸဵတ်းၵေႃႉ။ ၵမ်းၼႆႉ ၸဵတ်းမႃးၼႆႉ ပၢႆႈသိုၵ်း ၶီႈၶၢၼ်ႉႁဵတ်းသိုၵ်းၼၼ်ႉၼႃႇ။ ပေႃးထိုင်ၶိင်ႇၶၢဝ်းယၢမ်းၼႆႉ ပိူၼ်ႈမႃးၵဵပ်းသိုၵ်းယဝ်ႉ ပေႃးႁဝ်းဝူတ်ႈပဵၼ်မုၼ်ၸဝ်ႈၼႆႉ ပိူၼ်ႈဢဝ်ထၢၵ်ႈဢႃႈၼႆႉ။ တၢင်းၼႆႉတႄႉ တေပၢႆႈလႆႈယူႇ၊ ပေႃးတၢင်းမိူင်းလႃးတႄႉ ဢမ်ႇပၢႆႈလႆႈ၊ မုၼ်ၸဝ်ႈၵေႃႈထၢၵ်ႈ ယၢပ်ႇထၢၵ်ႈတင်းလိပ်း တိုၼ်းဢမ်ႇပၼ်ဝူတ်ႈၶႃႈ မိူင်းလႃးၼႆႉ။ မိူင်းလႃးဝႃႈ မိူင်းၶႄႇၼႆႉ တိုၼ်းလႆႈထၢၵ်ႈလိပ်းၵမ်းလဵဝ်ဢႃႈ။ ဢၼ်ၼႆႉ ၼႂ်းမုၼ်ၸဝ်ႈႁူၵ်းပႃးၸဵတ်းပႃးၼႆႉ ယႃႇပေႁဝ်းပဵၼ်ဢႃႈ။ တီႈၵႄႇသုတ်းမၼ်း ႁဝ်းပဵၼ်သွင်ၸဝ်ႈၵေႃႈယင်းလီဢႃႈ။ ႁဝ်းဢမ်ႇႁဵတ်းလႆႈၵေႃႈ ပရိယတ်ႉ ႁႂ်ႈႁဝ်းႁူႉသိုၵ်းသႃ ၼႂ်းၶႂၢမ်းသင်ႇသွၼ်ၽြႃးပဵၼ်ၸဝ်ႈ မီးဝႆႉယူႇလူး။ ပိတၵၢတ်ႈၵေႃႈ ဢမ်ႇၸႂ်ႈဝႃႈ လိၵ်ႈၼႆႉမၼ်း ဢမ်ႇၸႂ်ႈဝႃႈပဵၼ် လိၵ်ႈၼႆႉမၼ်းပဵၼ်ၵၢၵ်ႇသေႃး ပေႃးႁဝ်းမေႃၽုၺ်ႇၵေႃႈ မၼ်းမီးတီႈၼၼ်ႈၼႃႇ။ ပေႃးႁဝ်းမေႃၽုၺ်ႇ ဢမ်ႇၸႂ်ႈဝႃႈ လိၵ်ႈၼႆႉ လူဝ်ႇဢဝ်ဝႆႈၶဵင်ႇၽြႃးလႄႈ ဝႆႈယူႇတိၵ်းတိၵ်းၼႆႉ မၼ်းဢမ်ႇလႆႈ။ ပိူၼ်ႈလူဝ်ႇတူၺ်းတိၵ်းတိၵ်း ၸင်ႇတေဝႃႈ မၼ်းတၢင်းႁူႉၼႆႉ မၼ်းမီးတီႈၼၼ်ႈၼႃႇ။ ဢၼ်ၼၼ်ႉ ႁွင်ႉဝႃႈ ပရိယတ်ႉၵူၺ်း။ ပေႃးမႃးၵျၢင်ႉတိုဝ်းၵမ်တိၵ်းတိၵ်း မၼ်းဢမ်ႇလူဝ်ႇသင်၊ ႁူႉၼမ်ၵေႃႈ သုၵ်ႉသၵ်ႉၼမ်ၵူၺ်း။ ဢၼ်လႂ်ၵေႃႈ လီၸႂ်ႉမၼ်းလီ။ မၼ်းမိူၼ်ၼင်ႇ ယႃႇပေဝႆႉၸႂ် မိူၼ်ၼင်ႇ မၢင်ပွၵ်ႈ ႁဝ်းႁူႉၼမ်ၼႆ မိူၼ်ၼင်ႇမေႃႈဝႃႈ ၸဝ်ႈတေတႅၵ်ႈပၼ် မေႃႈမီးသီႇမေႃႈဝႃႈ။ ၼိုင်ႈ မေႃႈလီ၊ မေႃႈလီသွင်မေႃႈ၊ မေႃႈတႅၵ်ႇသွင်မေႃႈဝႃႈ။ မေႃႈလီၼႆႉ သၢမ်မေႃႈ၊ မေႃႈတႅၵ်ႇမေႃႈၼိုင်ႈဝႃႈ။ ၼိုင်ႈ မေႃႈလီယူႇ ၵူၺ်းၵႃႈ သမ်ႉၵေႃႈ ပၢၵ်ႇမၼ်းဝႆႉဝႃႈ၊ ၼမ်ႉၶႂ်ႈတူၵ်းသႂ်ႇတၢၼ်ႇႁိုဝ်ၵေႃႈ တႃႇတေတဵမ်ၼႆႉ မၼ်းမီးဝႃႈ။ ဢၼ်ၼႆႉၼိုင်ႈ။ သွင်မႃး မေႃႈမၼ်းလီသမ်ႉ ၼမ်ႉမၼ်းသမ်ႉတဵမ်ဢဝ်ဝႃႈ၊ သႂ်ႇတၢၼ်ႇႁိုဝ်ၵေႃႈ မၼ်းတဵမ်ဢဝ်ၼႃႇ။ ၵမ်းၼႆႉ သၢမ်မႃးၼႆႉ မေႃႈတႅၵ်ႇဝႆႉ သမ်ႉဢဝ်ပၢၵ်ႇမၼ်းငၢႆၶိုၼ်ႈတၢင်းၼိူဝ်ၼႆၵေႃႈ မၼ်းတူၵ်းၶိုၼ်ႈၵေႃႈ မၼ်းၵေႃႈၸိုမ်းတိၵ်းတိၵ်းၵႄႈ။ သီႇမႃးၼႆႉ ပဵၼ်မေႃႈလီသေတႃႉၼႆႉ ၵွႆးၵွႆးယွတ်ႇ 1 မဵတ်ႉ 1 မဵတ်ႉ 1 မဵတ်ႉၼႆၵေႃႈ မၼ်းတေတဵမ်မူတ်းဢႃႈ။ ၵမ်းၼႆႉ မေႃႈလီၼၼ်ႉ ပဵၼ်ႁိုဝ်လႃႇၼႆ ပိူၼ်ႈဝႃႈသင်ၵေႃႈ ဢမ်ႇၶဝ်ႈၸႂ် ဢမ်ႇသူၼ်ၸႂ် ဢမ်ႇမႅၼ်ႈ ဢမ်ႇထွမ်ႇ ဢမ်ႇဝူၼ်ႉ ဢမ်ႇႁႃ ဢမ်ႇႁၼ် ဝႃႈၸိူင်ႉၵေႃႈလၢႆ မိူၼ်ၼင်ႇမေႃႈလီတႄႉ မၼ်းဢမ်ႇထွမ်ႇ မၼ်းဢမ်ႇၶဝ်ႈၼႃႇ။ ပေႃးပွင်ႇတၢင်းၶႂႃ ဢွၵ်ႇတၢင်းသၢႆႉ တိၵ်းတိၵ်းၵၼ်ၼႃႇ။ ဢၼ်ၼႆႉႁွင်ႉဝႃႈ မေႃႈလီသေတႃႉၼႆၵေႃႈ မၼ်းငူပ်ႉဝႆႉၵေႃႈ တႃႇမၼ်းတေတဵမ်ၼႆႉ မၼ်းဢမ်ႇမီးတၢင်းမၼ်းလႆႈ။ ဢၼ်ၼႆႉၶေႃႈတီႈၼိုင်ႈ။ ၵမ်းၼႆႉသွင်မႃးၼႆႉ မေႃႈလီယူႇ ၵူၺ်းၵႃႈ ၼမ်ႉမၼ်းသမ်ႉတဵမ်ဢဝ်ဢႃႈ မၼ်းဢမ်ႇဢဝ်ဢႃႈ ၵမ်းသင်လႄႈ ႁဝ်းမႃးၸဵၼ်းၸႃးတူၺ်းလီလီ ပၢၼ်မိူဝ်ႈၽြႃးပဵၼ်ၸဝ်ႈၼႆႉ မိူၼ်ၼင်ႇပထမဢေႃးဝႃႇတၼၼ်ႉ ပထမဢေႃးဝႃႇတ မိူဝ်ႈလိူၼ် 3 မူၼ်းဢႃႈ မိူဝ်ႈလိူၼ် 3 မူၼ်းၼႆႉ ၽြႃးပဵၼ်ၸဝ်ႈ ဢေးႁိ ၽိၵ်ႉၶု သဵင်ႈသဵင်ႈဢႃႈ ၼႂ်းရႁၼ်းတႃႇ 1200 ၼၼ်ႉ ထမ်ႇမတြႃး တီႈဢၼ်သူႁႃႁၼ်လႆႈပဵၼ်ယဝ်ႉၼၼ်ႉ ၼင်ႇႁိုဝ်လႄႈ တၵႃႇသွမ်းၶဝ် တီႈဢၼ်ၶဝ်လူႇပႄႉၸေးသီႇပႃး လူႇသွမ်းသူၼၼ်ႉၼႆ ၼင်ႇႁိုဝ်လႄႈ ၶဝ်တေဢမ်ႇသုမ်းၶဝ်ႈလၢႆၽၵ်းလၢႆၼၼ်ႉ ဢၼ်သူႁႃသူႁၼ်သူလႆႈသူပဵၼ်ယဝ်ႉၼၼ်ႉ ဢဝ်ၵႂႃႇသင်ႇၵႂႃႇသွၼ်ၶဝ်။ ပေႃးသူၵႂႃႇၼႆ ယႃႇပေၵႂႃႇၸွမ်းၵၼ်သွင်ၵေႃႉ ၵႂႃႇတီႈလႂ်ၼိုင်ႈၵေႃႉၼိုင်ႈၵေႃႉ။ ဢၼ်ၼႆႉ ၽြႃးပဵၼ်ၸဝ်ႈၵေႃႈ ၽႄႈသႃႇသၼႃႇၼႆႉ မၼ်းၸင်ႇတေတိုၼ်း မၼ်းၸင်ႇတေတိုၼ်း။ ဢၼ်ၼၼ်ႉ မၼ်းမိူၼ်ၼင်ႇမေႃႈၼမ်ႉ တီႈမၼ်းတဵမ်ယဝ်ႉၼႆ သႂ်ႇတၢၼ်ႇႁိုဝ်ၵေႃႈ မၼ်းၵေႃႈလူၼ်ႉယူႇတိၵ်းတိၵ်း တႃႇမၼ်းတေမီးတၢင်းႁူႉလႄႈ တႃႇမၼ်းတေဢဝ်ဢၼ်မႂ်ႇၼႆႉ မၼ်းဢမ်ႇဢဝ်ဢႃႈ။ ဢၼ်ၼႆႉ မေႃႈၼႆႉၵေႃႈဢမ်ႇလီ။ ၵမ်းၼႆႉ မေႃႈ မေႃႈတႅၵ်ႇ ၵူၺ်းၵႃႈ ငၢႆပၢၵ်ႇမၼ်းဝႆႉ ၼမ်ႉမၼ်းၸိုမ်းတၢၼ်ႇႁိုဝ်ၵေႃႈ ယူႇ ထွမ်ႇယူႇ ဢွၵ်ႇယူႇ ထွမ်ႇယူႇ ဢွၵ်ႇယူႇ မိူဝ်ႈႁူဝ်လူဝ်ႇတႄႉ ၶတ်းၸႂ်ယူႇ ၼႆႉ ၵေႃႈၼႆ ပေႃးထွမ်ႇမၼ်း ပေႃးမၼ်း ဢတ်ႉတမၼ်းၸူၼ်းမႃးတႄႉ မၼ်းၶတ်းၸႂ် ဢဝ်ဝႆႉၵမ်းၵၼ်ၼေႃႈ ၼိပ်ႉပၢၼ်ႇတႄႉ မိူဝ်ႈၽုၵ်ႈၵၼ်ၵႃႈ ဝႆႉဝူင်ႈၼႃႈၵၼ်ၼႃႈ ႁဵတ်းၵႂႃႇႁဵတ်းမႃး လိူၼ်ၼႃႈၵၼ်ၼႆႉ ႁဵတ်းၵႂႃႇႁဵတ်းမႃး ပီၼႃႈၵၼ်ၼႆႉ ႁဵတ်းၵႂႃႇႁဵတ်းမႃး ယင်းတိုၵ်ႉၼုမ်ႇယူႇ ပေႃးမိူဝ်ႈလႂ် မီးလုၵ်ႈမႃးဢိတ်း လုၵ်ႈပႄႉတူဝ်မႃးဢိတ်းၵေႃႈ ႁဵတ်းၵႃႈၼႆႉ ဢၼ်ၼႆႉ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ မိူၼ်ၼင်ႇ မေႃႈလီ မေႃႈမၼ်းငၢႆပၢၵ်ႇ ၵူၺ်းၵႃႈ ၵူဝ်မၼ်းပွင်ႇဢဝ်လူး မၼ်းတေႁဵတ်းၸိူင်ႉႁိုဝ်လႃႇၼေႃႈ။ ၵေႃႈၼႆ မေႃႈမၼ်းလီယူႇ ၵူၺ်းၵႃႈ မၼ်းၵွႆးၵွႆးဢဝ် ၸွင်ႇလီဝႃႈ ၵၢၼ်တြႃးတႃႇတေႁႃဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသႃႇရႃႇဝတ်ႉတုၵ်ႉၶလႆႈၼၼ်ႉၼႆ ၼိုင်ႈ ထွမ်ႇႁႂ်ႈၶဝ်ႈၸႂ်လီလီ၊ သွင် ဢဝ်ဢိတ်းဢိတ်း၊ သၢမ် ၸၢင်ႈတိုဝ်းၵမ်ၼမ်ၼမ်၊ သီႇ လၢတ်ႈၵေႇၵေႇ ထၢမ်ၵေႇၵေႇ။ ဢၼ်ၼႆႉ ပုၼ်ႈတႃႇၵူၼ်းၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ တေလႆႈဢွၵ်ႇပူၼ်ႉတႄႉတႄႉၵမ်းလဵဝ်ဢႃႈ။ ၵမ်ၼမ်တႄႉ ထွမ်ႇၼမ်ၼမ်၊ ဢဝ်ၼမ်ၼမ်၊ ႁဵတ်းဢိတ်းဢိတ်း၊ သမ်ႉလၢတ်ႈၼမ်ၼမ် ထၢမ်ၼမ်ၼမ် ၵွႆၶီႈမၼ်းၼႃႇ မၼ်းလႆႈပွၵ်ႈဢဝ်ဢႃႈ။ ဢၼ်ၼႆႉ မၼ်းၵႆႉလႄႇပဵၼ်ၸိူင်ႉၼႆ။ ဢၼ်ၼႆႉ ႁဝ်းလႆႈမႃးထူပ်းၺႃး သႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈယဝ်ႉၼႆၵေႃႈ ၵၢပ်ႈပၢၼ်ၽွင်းယၢမ်းလဵဝ်တႄႉၼႆႉ သႃႇသၼႃႇယင်းမီးယူႇ ၽြႃးပဵၼ်ၸဝ်ႈယင်းတိုၵ်ႉယူႇယူႇၼႆၵေႃႈ ႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်းၼႆၵေႃႈ ယႃႇပေယူႇလူင်တူဝ်လိုမ်းၶိင်း ႁႂ်ႈႁဝ်းတိုၼ်ႇ ႁႂ်ႈႁဝ်းႁူႉသေႇသေႇ မၼ်းတေႃႇတေႃႇၼင်ႇၵဝ်ႇ ၵေႃႈၸူဝ်ႈတေမႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈ ၵေႃႈၸူဝ်ႈတေဢၼ်ပဵၼ်ယၢပ်ႇလႆႈႁႃႉဢၼ်ၼၼ်ႉ ဢၼ်တီႈဝႃႈမႃးသေႇသေႇ ဢၼ်တီႈဝႃႈမႃးသေႇသေႇ ဢၼ်ပဵၼ်ယၢပ်ႇလႆႈႁႃႉဢၼ်ၼၼ်ႉ ၼိုင်ႈ တႃႇတေပဵၼ်ၵူၼ်း၊ သွင် ပဵၼ်ၵူၼ်းယဝ်ႉ တႃႇတေထူပ်းၺႃးပုတ်ႉထသႃႇသၼႃႇ ဢမ်ႇၼၼ် ထူပ်းၺႃးပုတ်ႉထၼၼ်ႉၼႃႇ။ သၢမ်မႃး တႃႇတေလႆႈမႃးထွမ်ႇၺႃးတြႃးသဵတ်ႈၸႃႇ၊ သီႇမႃး သမ်ႉတေမီးသတ်ႉထႃႇယုမ်ႇယမ်၊ ႁႃႈမႃး သမ်ႉတေလႆႈမႃးၸၢင်ႈတိုဝ်းၵမ်ၼႂ်းပၼ်ႇၸတုလၽႁႃႈပိူင်ၼႆႉ ဢမ်ႇငၢႆႈငၢႆႈ။ ႁဝ်းၵေႃႈၶိုၼ်ႈၸိုဝ်ႈဝႃႈပဵၼ်တုလၽလူးၼႆ။ ပေႃးႁဝ်းၺႃးႁႃႈပိူင်ၼႆႉၵေႃႈ ၵွႆၶီႈမၼ်းၼႆႉ မၼ်းၵေႃႈႁဵတ်းဢဝ်တၢမ်ၸိုဝ်ႈမၼ်းၵေႃႈ ပေႃးဢမ်ႇပဵၼ်ၸိူင်ႉၼၼ် မၼ်းပဵၼ်ပုၼ်ႈၸဝ်ႈ တေဝႃႈၸိူင်ႉႁိုဝ်လႃႇ။ ပေႃးယူႇၵွင်းမူး ၵိၼ်ၸၢင်ႈပႂ်ႉၵွင်းမူး၊ ပေႃးယူႇဝတ်ႉယူႇဝႃးၼႆ ၵိၼ်ၸၢင်ႈပႂ်ႉဝတ်ႉပႂ်ႉဝႃး၊ ပေႃးယူႇပႃႇႁဵဝ်ႈ ၵိၼ်ၸၢင်ႈပႂ်ႉပႃႇႁဵဝ်ႈ၊ ပေႃးယူႇထိူၼ်ႇ ၵိၼ်ၸၢင်ႈပႂ်ႉထိူၼ်ႇၵေႃႈ မၼ်းတေၵႂႃႇပိူင်ႈသင်ၵပ်းၵူၼ်းၵိၼ်ၸၢင်ႈပႂ်ႉဝတ်ႉလႃႇ။ ဢၼ်ၼႆႉ ယႃႇပေႁႂ်ႈႁဝ်းပဵၼ်ႁဝ်း မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ၵိၼ်ၸၢင်ႈပႂ်ႉယူႇတိၵ်းတိၵ်းၵေႃႈ ပွင်ႇဝႃႈၸိူင်ႉႁိုဝ် ဢေႃႈ ဝုၼ်ၸဝ်ႈႁဝ်းၶႃႈ ဢၼ်တေၵႂႃႇၼႃးလၢႆးၼၼ်ႉ ၶႃႈႁဝ်းဢမ်ႇပႆႇတၼ်းမိူဝ်းတိူဝ်ႉ၊ ၶႅၼ်းတေႃႈ ၸဝ်ႈႁဝ်းၶႃႈ ပႆႇလႆႈမိူဝ်းတၢင်ႇၶႃႈၽွင်ႈဢိတ်းၼိုင်ႈ။ ၼင်ႇၼၼ် ႁဝ်းသမ်ႉၵိၼ်ၼႆၼွၼ်းၼႆ ၵိၼ်ၼႆၼွၼ်းၼႆ ထၢင်ႇဝႃႈ မၼ်းမျၢတ်ႈၼႃႇ ၸႂ်ႈ မၼ်းမျၢတ်ႈမိူဝ်ႈၸၢတ်ႈၼႆႉၵေႃႈ ပေႃးတၢႆၵႂႃႇတႄႉ မၼ်းမျၢတ်ႈသေဢိတ်းဢႃႈ။ ၸဝ်ႈမျၢတ်ႈ ၸဝ်ႈၼႅတ်ႈမိူၼ်ၵၼ်ၼေႃႈ။ ဢၼ်ၼႆႉ ႁဝ်းမႃးႁႃသင်လႃႇ ႁႃၸဝ်ႈၸႅတ်ႈ ၸႅတ်ႈဢမ်ႇၸႅတ်ႈ ၸႅတ်ႈဢမ်ႇႁိုဝ် ၸႅတ်ႈႁင်းၽႂ်ႁင်းမၼ်းၼၼ်ႉၼေႃႈ။ မၼ်းလူဝ်ႇၵႂႃႇႁႃၵႆဢႃႈ မၼ်းလူဝ်ႇသဵင်ႈငိုၼ်းသဵင်ႈတွင်းဢႃႈ။ ပိူၼ်ႈတႄႉမျၢတ်ႈဢႃႈ ႁဝ်းသုမ်းဢႃႈၼေႃႈ။ ယႃႇပေႁႂ်ႈမၼ်းပဵၼ်ၸဝ်ႈမျၢတ်ႈ ၸဝ်ႈမျၢတ်ႈ ၸဝ်ႈၼႅတ်ႈ ႁဝ်းလူဝ်ႇလႆႈပဵၼ်ၸဝ်ႈၸႅတ်ႈ။ ၸႅတ်ႈလိူဝ်ၼႆႉၵေႃႈ ဢမ်ႇမီးသင်ထႅင်ႈယဝ်ႉဢႃႈ ဢမ်ႇၸၢင်ႈဝႃႈၸိူင်ႉႁိုဝ်ယဝ်ႉဢႃႈ။ ၼႃႈမႃးလႄႇတၼ်တိၵ်းၼၼ်ႉ ၼေႃႈ ပွင်ႇၸႂ်ယူႇ ပဵၼ်ၵမ်းပွတ်းဢွၵ်ႇၶူင်းဢိတ်းၼိုင်ႈၵူၺ်း ၵမ်းၸဝ်ႈတႄႉ မၼ်းၶႂ်ႈပဵၼ်မဵဝ်းဢႃႈၼေႃႈ ထွမ်ႇႁူႉလွင်ႈဢႃႈၼေႃႈ ႁူႉတီႈပဵဝ်ႇၼေႃႈ ႁူႉၶဝ်ႈၸႂ်လီယူႇၼေႃႈ။ တႆးတၢင်းၼႆႉၼႃႇ ဢူဝ်ႈ ၵႃႈၸဝ်ႈတေမႃး ၸဝ်ႈမႃးၽိုၵ်းတီႈၼႆႈ ပီသွင်ပီ မႃးၽိုၵ်းလၢတ်ႈၵႂၢမ်းတႆးလူင်ၼႆႉၵေႃႈ ငၢႆႈငၢႆႈမႃးၵေႃႈ ၸွႆႈဢဝ် ၸွႆႈဢဝ် ပေႃးဝႃႈၵႂၢမ်း ၵိၼ်လၢႆလၢႆၼႆႉ တၢင်းပုၼ်ႉၼႆႉ ႁွင်ႉၵိၼ်လၢႆလၢႆ ပေႃးတၢင်းၼႆႉဝႃႈ ၵိၼ်လၢႆဝႃႈၼႆႉၼေႃႈ။ တီႈတႄႉၵိၼ်ၼမ်ၼမ်ၼႆႉ မႃးၽိုၵ်းဢဝ်တႄႉတႄႉၼႃႇၼႃႇၵၼ်ၼၼ်ႉၼႆႉ တွၼ်ႈၼင်ႇတႆး ယင်းတေလႆႈမႃးၽိုၵ်းဢဝ်ၵႂၢမ်းတႆးတႄႉတႄႉဝႃႈၵေႃႈ တႆးၵေႃႈမီးလၢႆမဵဝ်းၼႃႇလူး မီးလၢႆမဵဝ်းလၢႆဢၼ်ၼႃႇ။ ၵမ်းၼႆႉ ႁဝ်းႁူႉယဝ်ႉဝႃႈ ႁဝ်းတိုၼ်ႇယဝ်ႉ ႁဝ်းဢမ်ႇလူဝ်ႇၶေႃလူဝ်ႇယွၼ်းၼႃႇ ပေႃးၵႂႃႇႁေႃၵႂႃႇႁိူၼ်းၼႃႇ ထိုင်ၵိၼ်ၶၢဝ်းယၢမ်းႁဵတ်းၵၢၼ်ၵေႃႈႁဵတ်း ဢမ်ႇၸႂ်ႈဝႃႈ ဢမ်ႇပၼ်ႁဵတ်းၼင်ႇၵဝ်ႇ ၵူၺ်းၵႃႈ ႁဝ်းၵေႃႈလူဝ်ႇလႆႈမီးယၢင်ႇ မိူဝ်ႈႁဝ်းယင်းတိုၵ်ႉပဵၼ်ၵူၼ်းယူႇ ႁဝ်းယင်းမီးလုၵ်ႈမီးလၢင်း ႁဝ်းယင်းမီးၼႃႈတီႈပုၼ်ႈၽွၼ်း တႃႇတေႁဵတ်းၵၢၼ်ယူႇၼၼ်ႉၼႆၵေႃႈ မိူဝ်ႈဢၼ်ႁဵတ်းၵၢၼ်တင်းၼမ်ၼၼ်ႉၼႆၵေႃႈႁဵတ်း ပေႃးဢမ်ႇမီးလေႃးၽၵေႃႈ တႃႇၼမၼ်းၵေႃႈဢမ်ႇၵိူတ်ႇၼင်ႇၵဝ်ႇ။ ပေႃးထိုင်ၶိင်ႇၶၢဝ်းယၢမ်းမႃးၼႆၵေႃႈ ႁဝ်းၵေႃႈၼင်ႈလပ်းတႃၵေႃႈ ဢမ်ႇလူဝ်ႇဝႃႈသင်ၼမ်ဢႃႈ ဝႆႈၽြႃးတြႃးသင်ႇၶႃႇ ယဝ်ႉၵေႃႈၵၼ်ႇတေႃးဢရိယႃႇ ဢမ်ႇၸၢင်ႈဝႃႈ ၼႂ်းၵၢင်ၵႄႈ ၼႂ်းပၢင်တြႃးႁဝ်း ဢမ်ႇဝႃႈတီႈလႂ်သေ ဢမ်ႇဝႃႈၸႂ်ႁဝ်းၼႆႉ မၼ်းလီၵူဝ်ၼႃႇ ႁဝ်းၵေႃႈႁၼ်ပိူၼ်ႈၼႆႉ တၢင်ႇၵေႃႉတၢင်ႇၸဝ်ႈတၢင်ႇပႃး ပိူၼ်ႈပဵၼ်ဢရိယႃႇသင် မၼ်းမိူၼ်ၼင်ႇ မီးလၢဝ်လႄႈ ဝၢင်းဝႆႉၼိူဝ်ဝႃႇလူးၼေႃႈ။ ပေႃးမီးဝၢဝ်ဝၢင်းဝႆႉၼိူဝ်ဝႃႇတႄႉၵေႃႈ မဵဝ်းၼိုင်ႈ။ ဢၼ်ၼႆႉ မၢင်ပွၵ်ႈႁဝ်းၵေႃႈႁၼ်ၼႆၵေႃႈ ၸႂ်ႁဝ်းပိူင်ႈဢဝ်ဢမ်ႇလႆႈ ၽိတ်းဢေႃႈ။ ပေႃးၽိတ်းယဝ်ႉ ၼင်ႈတၼ်းၸိုဝ်ႈၵေႃႈဢမ်ႇၶိုၼ်ႈ ယၢၼ်ႇၵိူတ်ႇ။ ဢၼ်ၼႆႉ လီၵူဝ်ၼႃႇ ယူႇလၢႆလႄႈ ဢွၼ်ၼႆလႄႈ ၵၼ်ႇတေႃးသမႃႇထိတိ ၵၼ်ႇတေႃးဢရိယႃႇတိတိ ယူႇလၢႆလႄႈ ႁဝ်းလူဝ်ႇလႆႈယွမ်းတႄႉတႄႉ ၵၢၼ်ၼၼ်ႉ မၼ်းတေၶဝ်ႈမၵ်ႉၶဝ်ႈၽူဝ်ႇၼႆႉ တေလႆႈသဢၢတ်ႇ တေလႆႈမူတ်းသႂ် တေဢမ်ႇလႆႈမီးဢီႈသင်ၶွင်ႈၶမ် တေလႆႈယူတ်းယွၼ်ႇမႃႇၼတူဝ်ၸဝ်ႈၵဝ်ႇတႄႉတႄႉ လႆႈယူတ်းယွၼ်ႇတႄႉတႄႉၵမ်းလဵဝ်။ ယူႇလၢႆလႄႈ ပုၼ်ႈတႃႇၵူၼ်းယိင်းတႄႉၼႆၵေႃႈ ၶိုဝ်းၽႃႈလႆႈလေႃးၽဝႃႈ။ ၵွပ်ႈပိူဝ်ႈသင်ၼႆ ၵူၼ်းယိင်းၼႆႉ လေႃးၽၼမ် လေႃးၽၼမ် ၵွပ်ႈပိူဝ်ႈသင် ဢၼ်လႂ်ၵေႃႈ မၼ်းတေသိုဝ်ႉၼၼ်ႉၼႃႇ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢၼ်လႂ်ၵေႃႈ ပဵၼ်ၽိၵ်ႉပဵၼ်ၵိူဝ်ၸိူဝ်းၼႆႉ လေႃးၽၼမ်ဝႃႈ။ ပေႃးၽႃႈလေႃးၽလႆႈၼႆႉ ၶဝ်ဢႃႈ ငၢႆႈ။ ၵူၼ်းၸၢႆး ႁၢမ်ႈလူဝ်ႇလႆႈၽႃႈ ဢတ်ႉတမႃႇၼ မေႃးႁၼမ် ပေႃးယုမ်ႇပိူၼ်ႈငၢႆႈငၢႆႈ ယုမ်ႇၵမ်းလဵဝ်ဢႃႈ ၵႃႈၸူဝ်ႈမၼ်းတေၶဝ်ႈၼႆႉ မၼ်းငၢႆႈငၢႆႈ။ ဢၼ်ၼႆႉ ပေႃးႁဝ်း မၼ်းမီးယူႇၼႃႇ သလိၵ်ႈတီႈဢၼ်လေႃးၽ ပေႃးႁဝ်းမီးၸႂ်လေႃးၽ ၶႂ်ႈလႆႈၶွင်ပိူၼ်ႈ ႁဝ်းတေၽိုၵ်းပၼ်ပိူၼ်ႈတိၵ်းတိၵ်း။ သၢၼ်ၶတ်းမၼ်းၼႃႇ ပေႃးႁဝ်းၶႂ်ႈလႆႈၶွင်ပိူၼ်ႈ မီးလေႃးၽ ပၼ်ပိူၼ်ႈတိၵ်းတိၵ်း။ ပေႃးႁဝ်းမီးတေႃးသၼႆ ႁႂ်ႈမီးမဵတ်ႉတႃႇတေႃႇပိူၼ်ႈ။ ပေႃးတေႃးသၵိူတ်ႇၶိုၼ်ႈမႃး ႁဝ်းဢမ်ႇၸိူၵ်ႈၵူၼ်းၵေႃႉၼႆႉ ႁဝ်းဢမ်ႇၸိူၵ်ႈၵေႃႉၼႆႉလႃးလႃး ပၼ်မဵတ်ႉတႃႇတိၵ်းတိၵ်း။ ဢၼ်ႁဝ်းဢမ်ႇၸိူၵ်ႈၼၼ်ႉ ပၼ်ၶဝ်ဢွၼ်တၢင်းၵမ်းလဵဝ်။ ပေႃးမီးမေႃးႁၼမ်ၼႆႉ လူင်မေႃၽင်းပိူၼ်ႈ ယႃႇပေထၢမ်ၼမ်။ ပေႃးမေႃးႁႁဝ်းၼမ်ၼႆႉ တႄႉတႄႉ ထၢမ်ပိူၼ်ႈႁႂ်ႈၶဝ်ႈၸႂ်လီလီ။ ဢၼ်ၼႆႉ လၢႆးၵႄႈမၼ်း ငၢႆႈငၢႆႈ။ ဢၼ်ၼႆႉ ပေႃးႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်းယဝ်ႉၼႆၵေႃႈ ထိုင်ၶၢဝ်းယၢမ်းၼၼ်ႉၼႆၵေႃႈ ႁဝ်းၵေႃႈဢမ်ႇလူဝ်ႇဝႃႈၼမ် လူဝ်ႇသူတ်ႇၼမ် လူဝ်ႇၶေႃၼမ် ၼေႃႈ။ ႁဝ်းၶေႃၼမ် သူတ်ႇၼမ်ၼႃႇ ႁဝ်းသူတ်ႇယူႇ ႁဝ်းဢမ်ႇႁူႉၵေႃႈ မၼ်းၵေႃႈဢမ်ႇမီးဢထိပ်ႉပႄႇ။ ၶႂ်ႈသူတ်ႇၵေႃႈသူတ်ႇဢႃႈ ထမ်းၼႆႉ ယၢတ်ႇၼမ်ႉၵေႃႈ ယၢတ်ႇၼမ်ႉၼမ် သမ်ႉ ၸိုဝ်ႈ ယွၼ်းၼမ်ၼမ် ၼေႃႈ ယွၼ်းၼမ်ၼမ် ထွမ်ႇၼမ်ၼမ် ယွၼ်းၼမ်ၼမ် ႁဵတ်းဢိတ်းဢိတ်း သမ်ႉပၼ်ၼမ်ၼမ်ၼႃႇ။ မဵတ်ႉတႃႇၼႆႉ ပၼ်ပေႃးၸွတ်ႇၸေးသဵင်ႈမူတ်းဢႃႈ။ တိုင်းတႂ်ႈ တိုင်းဢပၢႆႇဢသီႇၽုမ်ႇမိဝႃႈ သတ်းတင်ႈတႄႇမူတ်ႉပူၵ်ႇမူၵ်ႉမႅင်း တေႃႇထိုင်ၸုင်ၸၢင်ႉဝႃႈ တေႃႇထိုင်ၶုၼ်လိူၼ်ၶုၼ်ဝၼ်းဝႃႈ ၽီ တူၼ်ႈမႆႉတူၼ်ႈတွၵ်ႇ လူဝ်ႇပေႃးၸွတ်ႇၸေးသဵင်ႈမူတ်း မိူဝ်ႈလဵဝ် မဵတ်ႉတႃႇၼႆႉ မီးၼမ်ၼႃႇ။ ႁဝ်းသမ်ႉႁဵတ်းဢိတ်းၼိုင်ႈၵူၺ်းၼႆႉ သမ်ႉပၼ်ၼမ်ၼမ်ၼႆႉ တေဢဝ်တီႈလႂ်ပၼ်ၼႃႇ ၼေႃႈ။ ဢၼ်ၼႆႉ ႁဝ်းမႃးႁဵတ်းၼႆႉ ႁဵတ်းၼမ်ၼမ် ၵူၺ်းၵႃႈ ႁဝ်းပၼ်ဢိတ်းဢိတ်း ဢၼ်ၼႆႉတႄႉ ပၼ်လႆႈယူႇ။ ႁဝ်းႁဵတ်းလူး ႁဝ်းႁဵတ်းလႆႈလူးၼႆႉ ပေႃးႁဝ်းႁဵတ်းလႆႈ ႁဝ်းပၼ်လႆႈယူႇ။ ပေႃးႁဝ်းဢမ်ႇႁဵတ်းၼႆ ႁဝ်းတေဢဝ်ယၢင်ႇလႂ်ပၼ် သုမ်းမူတ်းယဝ်ႉ။ သုတ်းထၢႆႉ ၵမ်းလိုၼ်းသုတ်းမႃးၼႆႉ ၶူဝ်းၼုင်ႈၵေႃႈဢမ်ႇမီး ပေႃးပၼ်ၼမ်ၼမ်။ ဢၼ်ၼႆႉ ပေႃးႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်းၵေႃႈ ႁဝ်းယႃႇပေလူင် ယႃႇပေလိုမ်း ၼႃႇ။ ၸဝ်ႈသႅင်ၵေႃႈ ဢဝ်မူၼ်ႉတီႈပုၼ်ႉမႃးၸႅၵ်ႇ မီးဝႆႉၼႂ်းတိူၵ်ႈ။ ဢၼ်ၼႆႉ ၸဝ်ႈၵဝ်ႇပႃးလႆႈ ၶႂ်ႈထၢမ်ယၢင်ႇလႃႇ၊ မီးယၢင်ႇၶႂ်ႈထၢမ်ၽွင်ႈ ထၢမ်မႃးလႄႈ။ ပေႃးမိူဝ်ႈၽုၵ်ႈမႃး ပေႃးယဝ်ႉၵေႃႈ ႁဝ်းတေၼင်ႈၵႂႃႇ ႁဝ်းတေထၢမ်သင်ၵၼ်ယဝ်ႉ။ ႁဝ်းႁဵတ်းမႃးၼႂ်းၶၢဝ်းတၢင်း မိူဝ်ႈလဵဝ် ၽွင်းယၢမ်းလဵဝ် ၵေႃႉလႂ်ၵေႃႉၼၼ်ႉၵေႃႈ ႁူႉလူး လၢႆးၸၢင်ႈတိုဝ်းၵမ် ပေႃးပွင်ႇၸႂ် ပွင်ႇၸႂ်ႁဝ်းၵေႃႈယဝ်ႉ ပွင်ႇၸႂ်ၵေႃႈယဝ်ႉ ၵမ်းပေႃးယဝ်ႉၵေႃႈ ႁဝ်းဢုပ်ႇၵၼ်ၼႄ ယဝ်ႉၵေႃႈ ၶမ်ႈၶဝ်ႈ 8 မူင်းပၢႆပၢႆဢႃႈ ႁဝ်းတေလႆႈၽႄႈ ၵမ်းပေႃးယဝ်ႉ ႁဝ်းၽႄႈမဵတ်ႉတႃႇ ပေႃးႁဝ်းၽႄႈမဵတ်ႉတႃႇၼႆၵေႃႈ ႁဝ်းတေလႆႈၸူၼ်းၵႂႃႇ ဢွၼ်ၸီးတဵၼ်း ၸႂ်တဵၼ်း တဵၼ်းယၢင်ႇ 528 ပဵၼ်မဵတ်ႉတႃႇ 528 ၼၼ်ႉၼႃႇ ပဵၼ်မဵတ်ႉတႃႇ 528။ ပေႃးဝုၼ်ႇတႄႉ ယၢမ်ႈဝႃႈသေႇသေႇယူႇ ပေႃးလိူၼ်မူၼ်း ဢၼ်လမ်ႇလွင်ႈလိူဝ်ပိူၼ်ႈ ဝၼ်းသႃႇသၼႃႇႁဝ်းၼၼ်ႉၼႃႇ လိူၼ် 4 မူၼ်းၼႆႉ ပဵၼ်လိူၼ်လၢပ်ႈဢႃႈ။ လိူၼ်လၢပ်ႈၸိူဝ်းၼႆႉ မၼ်းပဵၼ်ၵႃႇရုတႃႇယီႇ မႃးၼိမၼ်ႇတရႃႉ ၽြႃးပဵၼ်ၸဝ်ႈႁဝ်း ၵႂႃႇၶျွတ်ႈပီႈၼွင်ႉၼၼ်ႉၼႃႇ။ ၽြႃးပဵၼ်ၸဝ်ႈလႆႈႁပ်ႉမွၵ်ႇယႃႈၶဝ်ႈတႅၵ်ႇ ၼႂ်း 1 ပီ ၼႂ်းလိူၼ် 4 မူၼ်းၼႆႉ ပဵၼ်လိူၼ်ၸူၵ်ႈလၢပ်ႈဢႃႈ။ လိူၼ်ၽြႃးပဵၼ်ၸဝ်ႈႁပ်ႉမွၵ်ႇယႃႈၼၼ်ႉၼႃႇ မွၵ်ႇယႃႈဢၼ်ၵႃႇရုတႃႇယီႇၼၼ်ႉၼႃႇ။ ဢၼ်ၼႆႉ ပေႃးဝုၼ်ႇယၢမ်ႈ ၵူႈတီႈၵူႈတၢင်း တီႈသမ်ၼၵ်းၵူႈတီႈၵူႈတၢင်း မႄႈႁွင်ႈသွၼ်ၵေႃႈလီ မိူင်းပၢႆးၵေႃႈလီ လၵ်းထႆးၵေႃႈလီ မႄႈသၢႆၵေႃႈလီ ထမ်ႈဝူဝ်းၵေႃႈလီ ပေႃးထိုင်ၶိင်ႇ လိူၼ် 3 မူၼ်းၼႆသင် လိူၼ် 6 မူၼ်းၼႆသင် လိူၼ် 6 မူၼ်းၼႆႉ ဢယေးယႂ်ႇယူႇၼိုင်ႈ မိူဝ်ႈၽြႃးပဵၼ်ၸဝ်ႈႁဝ်းလႆႈပျႃႇတိၵ်ႈတီႈ ၽြႃးပဵၼ်ၸဝ်ႈတီႇပင်ႇၵရႃႉ သွင်မႃး သမ်ႉၵိူတ်ႇမိူဝ်ႈလိူၼ် 6 မူၼ်းၼၼ်ႉၼႃႇ။ သၢမ်မႃး သမ်ႉလႆႈသပ်ႉပၺ်ႇၺုတၺၢၼ်ႇ တီႈလိူၼ် 6 မူၼ်းၼၼ်ႉၼႃႇ။ သီႇမႃး သမ်ႉပဵၼ်ပရိၼိပ်ႉပၢၼ်ႇၼႆႉ သီႇဢၼ် မၼ်းပဵၼ်ဝၼ်းဢယေးယႂ်ႇၶွင်ပုတ်ႉထသႃႇသၼႃႇ။ မၼ်းပဵၼ်ဝၼ်းဢယေးယႂ်ႇ ယူႇလၢႆၵေႃႈ လိူၼ် 6 မူၼ်းၵေႃႈ လမ်ႇလွင်ႈ ဢၼ်ၼႆႉဝၼ်း ဢၼ်ဝၼ်းသႃႇသၼႃႇၼၼ်ႉၼႃႇ ပေႃးလိူၼ်မူၼ်းမူၼ်းၼႆႉၵေႃႈ ပေႃးတႆးၼႆႉၵေႃႈ ၼႆႉ ပေႃးဝုၼ်ႇႁဝ်းၼႆႉ ဢွၼ်တႆး ၵူႈတီႈၵူႈတၢင်းၼင်ႇၵဝ်ႇ။ မိူဝ်ႈပူၼ်ႉမႃးၼႆႉၵေႃႈ တီႈၼႆႈၵေႃႈ တႆးၵႂႃႇ 5000 မိူဝ်ႈလိူၼ် 3 ပူၼ်ႉမႃး လိူဝ် 5000 လႅမ်ႈ 5000 သႃႇသၼႃႇ 5000 ၼၼ်ႉၼႃႇ ၶိုဝ်းမၼ်းၵပ်းၵႂႃႇ 5000 ၼၼ်ႉ။ ၸဝ်ႈဢဝ်ၶေႃႈၸႅၵ်ႇ ပေႃးၸဝ်ႈၶဝ်ၵေႃႈလႆႈ သတ်ႉတဝႃႇတင်းမူတ်းတင်းသဵင်ႈၵွၼ်ႇ ၼႆႉ တီႈႁဝ်းလႆႈမႃးၸၢင်ႈတိုဝ်းၵမ် မၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇ ၵုသူဝ်ႇသၢမ်ပိူင် တဵမ်ထူၼ်ႈလီ တဵမ်ထူၼ်ႈလီငၢမ်းယဝ်ႉၼႆ ၼင်ႇႁိုဝ်လႄႈ ၽွၼ်းလီၵုသူဝ်ႇ တီႈႁဝ်းထုၵ်ႇလီယိုၼ်ႈပၼ်ၼၼ်ႉၼႆ ၼင်ႇႁိုဝ်လႄႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ထမ်ႇမမိတ်ႉသူၺ်ႇ ဝေႇယႃႇဝိၸႃႉၶဝ် တင်းမူတ်းတင်းသဵင်ႈ တီႈဢၼ်လႆႈမႃးလုမ်းလႃးႁဝ်း ၼႂ်းပၢင်တြႃးၼႆႉၼႆ ယဝ်ႉၵေႃႈ သတ်ႉတဝႃႇတင်းမူတ်းတင်းသဵင်ႈၼႆ တီႈဢၼ်ႁဝ်းလႆႈတင်ႈၸႂ်ၶႃႈတၢႆၵႂႃႇၵေႃႈလီ ဢမ်ႇလႆႈတင်ႈၸႂ်ၶႃႈတၢႆၵႂႃႇၼၼ်ႉၵေႃႈလီၼႆၵေႃႈ ႁႂ်ႈႁဝ်းတင်ႈၸႂ်တင်ႈၶေႃး ၽႄႈမဵတ်ႉတႃႇထိုင်ၶဝ် ႁႂ်ႈၶဝ်ပေႃးလႆႈႁပ်ႉၽွၼ်းလီၵုသူဝ်ႇၼၼ်ႉသေၵမ်းၼႆ။ ဢိတံ မေ ပုၺ်ႇၺံ ဢႃႇသဝက္ခယံ ဝႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝက္ခယံ ပဵၼ်ဢၼ်တေသႅပ်း တႅပ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇတင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။